မိူဝ်ႈၼႆႉ ႁွတ်ႈထိုင်မႃး 1364 ၼီႈ၊ ပီတႆး 2096၊ လိူၼ် 10 လွင်ႈလႆႈမႃး 11 ဝၼ်း၊ ပီၶရိတ်ႉ 2002 လိူၼ်ၼူဝ်ႇဝႅမ်ႇပႃႇလႆႈမႃး ဢွၵ်ႇထူဝ်ႇပႃႇလႆႈမႃး 2 ဝၼ်း၊ တမ်ႈတီႈ ၵျွင်းၽြႃးလွႆတိုင်ၶမ်း ဝဵင်းမူႇၸေႊ ၸဝ်ႈၶဝ်လႆႈမႃးပိုတ်ႇၽုၺ်ႇပၢင်တြႃး ဢူႈမုၼ်ထမ်းႁူမ်ႈသႃၼႆႉ ၶမ်ႈၼႆႉ ၽွင်းႁဝ်းပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ် သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် ၸိုင်မႃးထွမ်ႇတြႃး တင်းမူတ်းတင်းသဵင်ႈ ႁဝ်းဢွၼ်ၵၼ်ႁွမ်းမိုဝ်းသေလႄႈ ဝႃႈၸွမ်းၽၢႆႇလင် ၸဝ်ႈသူင်ႇမဵတ်ႉတႃႇသေၵမ်း။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝၢႆးသေ သူင်ႇၼႆမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇရႁၢၼ်းလႄႈ ယေႃးၵီႇၵူၼ်းၸၢႆးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶႂ်ႈၵူတ်ႇသေလႄႈ ထွမ်ႇတြႃး ၵူၼ်ႈမႃးၽိုၼ်ႉသၢႆဝၢႆႇလူမ်ၼႆၵေႃႈလႆႈယူႇ။ ယေႃးၵီႇၸဝ်ႈၶဝ်လႄႈ ႁူမ်ႈလူၺ်ႈယေႃးၵီႇယိင်းၶဝ်တႄႉၵေႃႈ ၼင်ႈၶုပ်ႉၶဝ်ႇ ပေႃးဝႃႈၵူၼ်ႈမႃးၼႆၵေႃႈ ၽိုၼ်ႉသၢႆဝၢႆႇလူမ်သေ ထွမ်ႇဢဝ်တြႃး ဢၼ်ၸဝ်ႈတေတေႇသၼႃႇပၼ်ၵႂႃႇၶမ်ႈၼႆႉၼၼ်ႉသေၵမ်း။ ၶမ်ႈၼႆႉ ၸွမ်းၼင်ႇဝႃႈ ယေႃးၵီႇႁဝ်းၶဝ် ဢွၼ်ၵၼ်ၶဝ်ႈၵၢၼ်တြႃးမႃး လႆႈမႃး 6 မိုဝ်ႉ 7 ဝၼ်း ဝႃႈၸိူင်ႉၼႆၼေႃႈ။ ၽွင်းယၢမ်းတေႃႈလဵဝ်ၼႆႉ ၸွမ်းၼင်ႇဝႃႈ ဢထိတ်ႉထၢၼ်ႇႁဝ်း မီးဝႆႉ တေမႃးၶဝ်ႈၵၢၼ် 15 ဝၼ်းၼႆ လႆႈဝႃႈ ႁၵ်းၵၢင်မၼ်းမႃးယဝ်ႉ ဝႃႈၼႆ။ ႁၵ်းသင်ယဝ်ႉၵေႃႈ ထိုင်မႃးၶိုင်ႈၼိုင်ႈယဝ်ႉၼႆၼေႃႈ၊ ထိုင်မႃးၶိုင်ႈၼိုင်ႈယဝ်ႉၼႆ တႃႇတေသိုပ်ႇႁဵတ်းၵၢၼ်တြႃးၵႂႃႇ ႁႂ်ႈပေႃးတဵမ်ထူၼ်ႈၵႂႃႇၼၼ်ႉၼႆ ႁဝ်းတေလႆႈႁဵတ်းႁိုဝ်ၼႆ မိူဝ်ႈၼႆႉ ႁူဝ်ၶေႃႈတြႃးႁဝ်း ၸဝ်ႈတေသႂ်ႇဝႆႉၶေႃႈလဵဝ်ၵူၺ်း၊ ယဝ်ႉၵေႃႈ ဢွၼ်ၵၼ်တွင်းဝႆႉ။ ႁူဝ်ၶေႃႈတြႃးႁဝ်းတႄႉ ဢွၼ်ၵၼ်သႂ်ႇဝႃႈ ယိူၼ်ႉၼႆၼေႃႈ။ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ ယိူၼ်ႉၼႆၼႃႇ မၼ်းၸိုဝ်ႈယဵၼ်ႉၵၼ်ၼႃႇ။ ပေႃးပဵၼ်ၼၢင်းယိင်းၶဝ်လၢတ်ႈလႆႈၵမ်းၼၼ်ႉဝႃႈ ယဵၼ်ႉၼႄႇ ယဵၼ်ႉ ယဵၼ်ႉလႄႈၼႆ ဢၢပ်ႈဢမ်ႇပေႃးယႂ်ႇဝႆႉၼေႃႈ။ မၼ်းလႆႈပဵၼ် ယ တိုတ်ႉသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ယိူၼ်ႉၼႃႇ။ လႆႈပဵၼ်ယိူၼ်ႉ မၼ်းၸိုဝ်ႈဝႃႈ ယ ဢေတၢင်ႇ ၼ ၽႅတ်ႈ ၸမ်ႈတႂ်ႈ ယဵၼ်ႉ ၼႆၼႃႇ။ ပေႃးပဵၼ်သူပ်းၼၢင်းယိင်းၶဝ်လၢတ်ႈလႆႈ ၶဝ်ဝႃႈ ယဵၼ်ႉၼႄႇ ၼႆၼႃႇ။ ပေႃးၵူၼ်းၸၢႆးလႄႈ မၼ်းလူဝ်ႇဝႃႈ ယိူၼ်ႉၼႃႇ၊ ပေႃးပဵၼ်ၵူၼ်းတႆးတႄႉတႄႉလႄႈ လူဝ်ႇဝႃႈ ယိူၼ်ႉၼႃႇ၊ ပဵၼ်ႁိုဝ်မႃးၵေႃႈ ယိူၼ်ႉၼႃႇ။ ပေႃးဝႃႈ ယိူၼ်ႉၼႆ မၼ်းဢၢပ်ႈၶၼ်ႇထီႇယႂ်ႇဢိတ်းၼႃႇ၊ ပေႃးဝႃႈ ယဵၼ်ႉၼႆလႄႈ ဢၢပ်ႈလဵၵ်ႉဢိတ်း ၶဝ်ဝႃႈၼေႃႈ။ ပဵၼ်ယိူၼ်ႉႁႃႉ ယဵၼ်ႉၼႃႇ။ ယိူၼ်ႉၼႆၼေႃႈ၊ တေဝႃႈယိူၼ်ႉ။ ၵမ်းၼၼ်ႉ ၵူၼ်းႁဝ်းၼႆႉ ႁဝ်းၶႂ်ႈၵႂႃႇဝႃႈငၢႆႈၵူၺ်းၼႃႇ ၼႃႇ၊ ႁဝ်းၶႂ်ႈဝႃႈယဵၼ်ႉၼႆၼႃႇ ယဵၼ်ႉဢဝ်လႄႈ ၼႃႇ၊ ပဵၼ်ႁိုဝ်မႃးၵေႃႈ ယဵၼ်ႉဢဝ်လႄႈ ဝႃႈၸိူင်ႉၼႆ။ တီႈတႄႉ လူဝ်ႇပဵၼ်ယိူၼ်ႉၼႃႇ၊ ယ တိုတ်ႉသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ယိူၼ်ႉၼႃႇ။ ယိူၼ်ႉဢၼ်ဝႃႈၼၼ်ႉ မၼ်းပွင်ႇဝႃႈ ဢၼ်ႁဝ်းပဵၼ်ယူႇၼၼ်ႉၼႆႉ ႁဝ်းသိုပ်ႇတိုဝ်းႁေယူႇၵႂႃႇထႅင်ႈၼၼ်ႉၼႃႇ။ တုၵ်ႉၵိၼ်းၶၢၼ်ၸႂ်တၢၼ်ႇႁိုဝ်ၵေႃႈယဝ်ႉ ဢမ်ႇသုတ်းႁူၼ်လင်ႁေ သိုပ်ႇၵႂႃႇၼႃႈထႅင်ႈတိၵ်းတိၵ်းၼၼ်ႉၼႆႉ ဢၼ်ၼႆႉႁွင်ႉဝႃႈယိူၼ်ႉၼႆ ၵႂၢမ်းတႆး။ သမ်ႉ ၵႂၢမ်းႁဝ်းမီးဝႆႉၶေႃႈၼိုင်ႈ ဝႃႈၸိူင်ႉႁိုဝ်ၼႆ ယိူၼ်ႉလႆႈပဵၼ်တႅင်ႈၶမ်း ဝႃႈၼႆ။ ယိူၼ်ႉလႆႈပဵၼ်သင်ၵေႃႈ ယိူၼ်ႉလႆႈပဵၼ်တႅင်ႈၶမ်း၊ ဢမ်ႇယိူၼ်ႉလႆႈပဵၼ်လမ်းမႆႉ ၼႆၼႃႇ။ ဢမ်ႇယိူၼ်ႉလႆႈသမ်ႉပဵၼ်သင်ၵေႃႈ ယိူၼ်ႉလႆႈပဵၼ်တႅင်ႈၶမ်း၊ ဢမ်ႇယိူၼ်ႉလႆႈသမ်ႉပဵၼ်သင်ၵေႃႈ ပဵၼ်လမ်းမႆႉ ၼႆဝႃႈၼႆ။ သဵင်ၸၢၵ်ႈၶႆႈမေႃးယဝ်ႉၼႆ။ ယိူၼ်ႉလႆႈၼႆ မၼ်းၸင်ႇတေပဵၼ်တႅင်ႈၶမ်း။ ပေႃးဝႃႈပဵၼ်တႅင်ႈၶမ်းၼႆ ၸွင်ႇမၼ်းမီးၵႃႈၶၼ် မီး။ ပေႃးဝႃႈၶမ်းၼႆတႄႉ မၼ်းတိုၼ်းမီးၵႃႈၶၼ်ဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵႂၢမ်းႁဝ်းၸင်ႇဝႃႈ ယိူၼ်ႉလႆႈပဵၼ်တႅင်ႈၶမ်း၊ ယိူၼ်ႉလႆႈပဵၼ်သင်ၵေႃႈ လမ်းမႆႉၼႆၼႆႉ ပဵၼ်ၵမ်းၼႆႉၼႆၼႆႉ ပဵၼ်ၵမ်းလႂ်ၵေႃႈ သႂ်ႇဢွၼ်ၵၼ်ဝႃႈၸွမ်း၊ ယိူၼ်ႉလႆႈပဵၼ်တႅင်ႈၶမ်း၊ ဢမ်ႇယိူၼ်ႉလႆႈပဵၼ်လမ်းမႆႉ။ ပဵၼ်ၽွင်းယၢမ်းႁဝ်းႁဵတ်းၵၢၼ်ဝိပသ်သၼႃႇယူႇၼႆႉၼႃႇ ယိူၼ်ႉလႆႈပဵၼ်တႅင်ႈၶမ်း၊ ဢမ်ႇယိူၼ်ႉလႆႈပဵၼ်လမ်းမႆႉ ပဵၼ်ၵမ်းမႆႉ ပဵၼ်ၵမ်းၼႆႉ ၵမ်းမႆႉၼႃႇ။ ယေႃးၵီႇႁဝ်းၶဝ်မႃးၼင်ႈၵၢၼ်တြႃးၼႆႉ ပေႃးဝႃႈယိူၼ်ႉလႆႈၵေႃႈ တေပဵၼ်တႅင်ႈၶမ်း ၵမ်းၼႆႉ။ ပေႃးဝႃႈဢမ်ႇယိူၼ်ႉလႆႈၼႆ သမ်ႉတေပဵၼ်လမ်းမႆႉၼႆ။ ပေႃးဢမ်ႇယိူၼ်ႉလႆႈ တေပဵၼ်သင်ၵေႃႈ တေပဵၼ်ၵမ်းတေမႃးႁႃႉ ၵမ်းၼႆႉဢႃႈ။ တေပဵၼ်ၵမ်းၼႆႉၼႆၼေႃႈ၊ ၵမ်းၼႆႉၵမ်းလဵဝ်ၼႆႉဢေႃႈ ႁဝ်းလူဝ်ႇပွင်ႇၸႂ်။ ၼႆႉလႄႈ ၵႂၢမ်းႁဝ်းလႄႈ ႁဝ်းဝႃႈၸိူင်ႉၼႆ။ ပေႃးပဵၼ်ၵႂၢမ်းပေႃႈႁဝ်း ၸဝ်ႈမႃးလူင်ဢူးလႃႉသူၺ်ႇလႄႈ မၼ်းလၢတ်ႈသိုဝ်ႈၼႃႇ။ ၵွပ်ႈပိူဝ်ႈသင်ၼႆ ႁူမ်ႇယဵၼ်တီႈတၢင်ႉယၢၼ်းၼႆႉ ၸဵမ်မိူဝ်ႈတႄႇၸႃႉတႄႇမႃး 1331 ၼၼ်ႉ တႃႇၼႃႉၶဝ်ႈသွမ်းၽၵ်းသွမ်း လူဝ်ႇၼမ်ႉမၼ်းၵိူဝ်မၢၵ်ႇၽိတ်ႉဢီႈသင်ၵေႃႈ မၼ်းတိုၼ်းဢဝ်ပုၼ်ႈၽွၼ်းႁေ ၸိူဝ်းၵူၼ်းမႃးႁဵတ်းၵၢၼ်တြႃး တင်းမူတ်းတင်းသဵင်ႈ သင်ႇၶႃႇရႁၢၼ်း ၸဵမ်ၼၢႆးၶၢဝ် မီးယူႇတီႈၵျွင်း တင်းမူတ်းတင်းသဵင်ႈၼႆႉ မၼ်းဢဝ်ပုၼ်ႈၽွၼ်းႁေ ၸႃႇၵလဵင်ႉလူႇတၢၼ်းဝႆႉမူတ်းမူတ်းၼၼ်ႉၼႃႇ။ ဝႃႈႁႂ်ႈႁဵတ်းၵၢၼ်ဝိပသ်သၼႃႇတြႃးၼႆၵေႃႈ မၼ်းၸႂ်ႉယိူၼ်ႉဢႃႈ။ ၸႂ်ႉႁဵတ်းသင်ၵေႃႈ ၸႂ်ႉယိူၼ်ႉ ပေႃးလူဝ်ႇလႆႈယိူၼ်ႉဝႃႈ ပေႃးဢမ်ႇယိူၼ်ႉၼႆ မၼ်းၸၢင်ႈလႆႈတြႃးၼႆ။ ပေႃးႁဝ်းယိူၼ်ႉ မၼ်းၸင်ႇတေပဵၼ်တႅင်ႈၶမ်း ဝႃႈၸိူင်ႉၼႆၼႃႇ။ ပေႃးယိူၼ်ႉ ၸင်ႇတေပဵၼ်သင်ၵေႃႈ ၸင်ႇတေပဵၼ်တႅင်ႈၶမ်းဝႃႈ။ ပေႃးဢမ်ႇယိူၼ်ႉၼႆ ၸင်ႇတေပဵၼ်တႅင်ႈၶမ်းႁိုဝ် ဢမ်ႇပဵၼ်။ ၵူၺ်းၵႃႈ ပေႃႈႁဝ်းၼႆႉ မၼ်းပဵၼ်ၵူၼ်းလၢတ်ႈသိုဝ်ႈၼႆ ၵႂၢမ်းမၼ်းၵေႃႈ မၼ်းဝႃႈ ၸၢင်ႈႁဵတ်းႁိုဝ် ၵႂၢမ်းသိုဝ်ႈဢမ်ႇလီႁူၼႆဝႃႈ။ ၵႂၢမ်းသိုဝ်ႈပဵၼ်သင်ၵေႃႈ မၼ်းဝႃႈတႄႉ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းၶီႈၼႆဝႃႈ။ ၵွပ်ႈပိူဝ်ႈသင်ၼႆ သူၵိၼ်ၶဝ်ႈၵဝ်ႁေလူးၼႆၼႃႇဝႃႈ။ သူၵိၼ်ၶဝ်ႈၵဝ် ပေႃးဢမ်ႇယိူၼ်ႉလႆႈၵေႃႈ ပဵၼ်လမ်းၶီႈၵေႃႈ ပႅတ်ႈၼႂ်းထၢင်ဝႆႉၼႆ မၼ်းၸွင်ႇမီးၵႃႈၶၼ်ၼႆ။ လမ်းမႆႉယင်းမီးၵႃႈၶၼ်ဢိတ်းၸႃႉႁႃႉ။ ၼႆႉသမ်ႉပဵၼ်လမ်းၶီႈၼႆ မၼ်းဝႃႈ ဢလူဝ်း တိူဝ်ႉၼႆၼႆႉ ၵူၼ်းမႃးႁဵတ်းၵၢၼ်တြႃးၵေႃႈ ႁႂ်ႈပေႃးမီးၵႃႈၶၼ်ႁႂ်ႈတူဝ်လႆႈယိူၼ်ႉဢေႃႈၼႆ ယၢင်ႇဝႃႈ 2 ၼႃႇရီႇၵေႃႈ ဢမ်ႇသဵဝ်ႈ ဢမ်ႇသိူဝ်းၼိုင်ဢေႃႈၼႆ ၸင်ႇဝႃႈ ၶတ်းၸႂ်ႁဵတ်းတြႃးၵႂႃႇၼႆ တီႈတၢင်ႉယၢၼ်းၼႆႉၵေႃႈ ဝႆႉၶၢဝ်းယၢမ်း 2 ၸူဝ်ႈမူင်း 2 ၸူဝ်ႈမူင်း ႁဵတ်းၵၢၼ်တြႃး ၼင်ႈၼိုင်ႈပွၵ်ႈၼိုင်ႈပွၵ်ႈၵေႃႈ 1 ဝၼ်းၵေႃႈ 6 ၸူဝ်ႈမူင်း 8 ၸူဝ်ႈမူင်းၶႃႈၼႆ ၼႆၸင်ႇဝႃႈ ယိူၼ်ႉၼႆၼႆႉ မၼ်းမီးၽွၼ်းလီ။ ပေႃးႁဝ်းသိုပ်ႇယိူၼ်ႉ သိုပ်ႇယိူၼ်ႉ သိုပ်ႇယိူၼ်ႉၵႂႃႇၼႆ ဢၼ်ၼၼ်ႉ ၽွၼ်းလီမၼ်းၼႆႉ ၵေႃႉဢၼ်ယိူၼ်ႉၼၼ်ႉ မၼ်းတေလႆႈႁၼ် မိူၼ်ၸိူင်ႉၼင်ႇၵူၼ်းၶိုၼ်ႈလွႆၼၼ်ႉၼေႃႈ။ မိူဝ်ႈၶိုၼ်ႈလွႆလႆႈ ႁိူဝ်ႈႁိူဝ်ႈမွႆႈမွႆႈ ၵူၼ်ႉၵူၼ်ႉ ႁႃႁႅင်းၶေႃးႁႅင်း ပေႃးဝႃႈၸိုၼ်ႈၼႆလႄႈ ယိူၼ်ႉၼႆလႄႈ သိုပ်ႇၶိုၼ်ႈ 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 ပေႃးၵႂႃႇၽႅဝ်ပၢႆလွႆယဝ်ႉၼႆ လူမ်းလီလီၵေႃႈ တေလႆႈသုတ်ႇၼေႃႈ၊ သမ်ႉဢွင်ႈယဵမ်ႈတီႈတူၺ်း ၶႅမ်ႉၶႅမ်ႉလႅပ်ႈလႅပ်ႈၵေႃႈ သမ်ႉတေလႆႈႁၼ်ၼႆ ၼႆႉ ၽွၼ်းလီမၼ်း မၼ်းတေလႆႈၸိူင်ႉၼႆၼႆ။ ၸိူဝ်းႁဝ်းႁဵတ်းၵၢၼ်တြႃးၵေႃႈ မိူၼ်ၼၼ်ၼေႃႈ၊ ပေႃးဝႃႈႁဝ်းသိုပ်ႇယိူၼ်ႉ ယိူၼ်ႉၵႂႃႇထႅင်ႈ ပေႃးၼႆၸိုင် ဢၼ်ၼႆႉ ၽွၼ်းလီမၼ်း တေႁွတ်ႈမႃးတီႈသူၵေႃႈႁဝ်းႁႃးယူႇၼႆ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ။ မိူဝ်ႈၼႆႉ ၸဝ်ႈႁဝ်းတေလၢတ်ႈလွင်ႈၶိူဝ်းယိူၼ်ႉ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ သိုပ်ႇယိူၼ်ႉၵႂႃႇၼေႃႈ၊ သိုပ်ႇယိူၼ်ႉထႅင်ႈ သိုပ်ႇယိူၼ်ႉထႅင်ႈၼႆ ၼႆႉမၼ်းပဵၼ် ၶေႃႈၵႂၢမ်းၽႂ်လၢတ်ႈၼႆ ပဵၼ်ၶေႃႈၵႂၢမ်း ၸဝ်ႈသင်ႇၵိတ်ႉၸၼႆႉ မၼ်းၸဝ်ႈလၢတ်ႈပၼ်တပႄးမၼ်း ႁႂ်ႈသိုပ်ႇယိူၼ်ႉၼႆဝႃႈၼႆ။ ႁႂ်ႈသိုပ်ႇဢီႈသင်ၵေႃႈ ႁႂ်ႈသိုပ်ႇယိူၼ်ႉၼႆဝႃႈၸိူင်ႉၼႆၼႆ ႁႂ်ႈသိုပ်ႇယိူၼ်ႉၼႆ။ တပႄးမၼ်းၸဝ်ႈသင်ႇဢွၼ်ပၢင်းၼႆႉ ဢမ်ႇယိူၼ်ႉလႆႈယဝ်ႉၼႆ ဢမ်ႇယိူၼ်ႉလႆႈၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶႂ်ႈထၢၵ်ႈဝႃႈၼႆ။ ၵွပ်ႈပိူဝ်ႈႁဵတ်းသင်ၵေႃႈ ၵွပ်ႈပိူဝ်ႈၶႂ်ႈထၢၵ်ႈၼႆ။ ၸဵမ်မိူဝ်ႈမၼ်းၸဝ်ႈသင်ႇဢွၼ်ပၢင်းၼႆႉ မႃးၶၢမ်ႇႁဵတ်းတပႄး ၸဝ်ႈသင်ႇၵိတ်ႉၸၼႆၵေႃႈ မၼ်းၵေႃႈမီးၸႂ်သတ်ႉထႃႇ ၶႂ်ႈဢွၵ်ႇမူၼ်ႉပူၼ်ႉလေႃးတႄႉလႄႈ ၶႂ်ႈမႃးၶဝ်ႈထမ်း ႁပ်ႉၼႃႈၵၢၼ်သႃႇသၼႃႇ တမ်ႈတီႈ ၸဝ်ႈသင်ႇၵိတ်ႉၸၼႆႉ ဢၼ်ပဵၼ် မၼ်းသင်ႇၵိတ်ႉၸၼႆႉ ၸဵမ်မိူဝ်ႈမၼ်းၸဝ်ႈတႄႇၵိူတ်ႇမႃးၼၼ်ႉ ၸပ်းသၼ်ႇထေႇမႂ်းတေႃႇ ၼႂ်းတွင်ႉမႄႈမၼ်းၼႆႉ မႄႈၼႆႉသမ်ႉပဵၼ်မႄႈမၢၼ်း ႁႂ်ႈဢဝ်တၢႆပႅတ်ႈ တၢႆၵူမ်လုၵ်ႈဝႃႈ။ ၼႆႉပိူၼ်ႈၵႂႃႇသွတ်ႇၾႆးဝႆႉလႄႈၵေႃႈ လုၵ်ႈဢွၼ်ႇၵေႃႉၼႆႉ ဢၼ်ပဵၼ်မႄႈၼၼ်ႉၵေႃႈ ၾႆးသွတ်ႇၼႆႉ မႆႈၵႂႃႇပႅတ်ႈမူတ်းဢႃႈ။ လုၵ်ႈဢွၼ်ႇၵေႃႉၼႆႉသမ်ႉ ၾႆးဢမ်ႇမႆႈမၼ်းဢႃႈ။ ၽိူဝ်ႇသေဝႃႈ ၵွင်တဝ်ႈၼၼ်ႉ ပိူၼ်ႈၵႂႃႇတူၺ်းၼႆ မီးလုၵ်ႈဢွၼ်ႇလႅင်ဢွၼ်ႇၼႂ်းၵွင်တဝ်ႈၼၼ်ႉဝႆႉ ၾႆးၵေႃႈဢမ်ႇမႆႈ တၢႆၵေႃႈဢမ်ႇတၢႆၼႆ ပိူၼ်ႈၸင်ႇဢဝ် လဵၵ်း မိူဝ်ႈပိူၼ်ႈတမ်ၵူၼ်းတၢႆ မိူဝ်ႈသွတ်ႇၾႆးၼၼ်ႉ တမ်ၺႃးၸဝ်ႈၸီႉလၢႆတႃ ၸဝ်ႈၼႆႉမီးမၢႆဝႆႉ ၸင်ႇႁွင်ႉဝႃႈ ၸဝ်ႈတႃမၢႆၼႆ။ ပေႃးဢဝ်ၵႂၢမ်းတႆးဝႃႈလႆႈဝႃႈ မၼ်းပဵၼ်သင်ႇၵိတ်ႉၸၼႆၼၼ်ႉ။ ၼၼ်ႉဝၢႆးသေၼၼ်ႉၵေႃႈ ၶဝ်ဢဝ်မႃးဢၢပ်ႈပၼ်တီႈၸဝ်ႈသႃႇရိပုတ်ႉတရႃႇႁေ ဢႃႇယုလႆႈမႃး 7 ၶူပ်ႇၵေႃႈ မၼ်းၸဝ်ႈမႃးၼုင်ႈသင်ႇၵၢၼ်းၼႆယဝ်ႉၵေႃႈ ၽွင်းမိူဝ်ႈတိုၵ်ႉထႃႁူဝ်ၼၼ်ႉ တူၺ်းၵမ်ႇမထၢၼ်းၼႆ မၼ်းၸဝ်ႈပဵၼ်ရႁၢၼ်းတႃႇၵႂႃႇ ၸဵမ်မိူဝ်ႈၸဝ်ႈသၢင်ႇ 7 ၶူပ်ႇၼၼ်ႉၼႃႇ။ ႁဵတ်းၼၼ်ၼႆ သင်ႇၵိတ်ႉၸၼႆႉ ပဵၼ်ၸဝ်ႈလူင်မႃး မၼ်းၸဝ်ႈယူႇသဝ်း တီႈမိူင်းပႃႇရႃႇၼသီႇ တီႈမိူင်းပႃႇရႃႇၼသီႇ မိူင်းၵပ်ႉပိလဝတ်ႉ ႁူႉၸဝ်ႈဢမ်ႇပေႃးၶႂ်ႈတွင်းလႄႈ ၼႆႉမႃးၼႂ်းလႂ် ၼႆႉမႃးၼႂ်း ဝိမႃႇၼဝတ်ႉထု ပႃႇလိတေႃႇ ဢုရၵဝၵ်ႉ ဢၼ်ဝႃႈၼၼ်ႉ မႃးၼႂ်းၼၼ်ႉၼႆႉ ၸဝ်ႈလွင်ႈၶိူဝ်းၸဝ်ႈသင်ႇၵိတ်ႉၸၼႆႉ ႁဵတ်းၼၼ်ၼႆႉ ၶၢဝ်ႇငၢဝ်းမၼ်းၸဝ်ႈလိုဝ်းႁူင်ဢေႈ မၼ်းၸဝ်ႈႁေႃးတြႃးၼႆႉၵေႃႈ ၶႅမ်ႉလႅပ်ႈ ၸဝ်ႈသင်ႇၵိတ်ႉၸၼႆႉ။ ၸဵမ်မိူဝ်ႈမၼ်းပဵၼ်ၸဝ်ႈသၢင်ႇဢွၼ်ႇ 7 ၶူပ်ႇၼၼ်ႉၼႆႉ ဢၼ်ပဵၼ် ရႁၢၼ်းၶဝ်ၸဝ်ႈ တင်းၼမ် တေၵႂႃႇၶတ်းၸႂ်ၵၢၼ်တြႃးၼႂ်းထိူၼ်ႇ ၶဝ်ၸဝ်ႈ 30 တေၵႂႃႇၶတ်းၸႂ်ၵၢၼ်တြႃးၼႂ်းထိူၼ်ႇၼႆႉ ၵႂႃႇယွၼ်းတြႃးတီႈၽြႃးပဵၼ်ၸဝ်ႈဢေႈ။ ၽြႃးပဵၼ်ၸဝ်ႈဝႃႈ ပိူၼ်ႈဢၼ်ပွႆႇၸဝ်ႈသၢင်ႇဢွၼ်ႇ သင်ႇၵိတ်ႉၸၼႆႉ ၵႂႃႇၸွမ်းလႄႈၼႆ။ ၸဝ်ႈသၢင်ႇၼႆႉ ပဵၼ်ရႁၢၼ်းတႃႇၵၢၼ်တြႃးမၼ်းၸဝ်ႈယဝ်ႉဢႃႈၼႃႇ။ ၵႂႃႇၸွမ်းရႁၢၼ်းပုထုၸိၼ်ႇၼၼ်ႉ ၵႂႃႇၶတ်းၸႂ်ၵၢၼ်တြႃး ၶဝ်ၸဝ်ႈၵႂႃႇၺႃးၽေးႁင်ၼႆ ၵွပ်ႈပိူဝ်ႈၵူၼ်းၵပ်ႉပိယ မႃးယူႇၸွမ်းၶဝ်ၸဝ်ႈၼၼ်ႉ ပွၵ်ႈမိူဝ်းၵႂႃႇ သမ်ႉၵႂႃႇၺႃးၸူၼ် သမ်ႉတေယွမ်းဢဝ်တၢင်ႇၽီၼႆႉ။ မၼ်းၸင်ႇဝႃႈ ၵဝ်ၶႃႈပဵၼ်ၵူၼ်းယွၼ်းၵူၺ်း ဢဝ်ၵဝ်ၶႃႈတၢင်ႇၽီၼႆႉ ၽီသူဢမ်ႇၸူမ်း ပေႃးဝႃႈ ဢဝ်ၵေႃႉႁူဝ်ရႁၢၼ်းၶဝ်တၢင်ႇၽီၼႆႉ ၶႅမ်ႉမိူဝ်း ဝႃႈၸိူင်ႉၼႆၼႆႉၼႃႇ။ ပေႃးၼႆ ရႁၢၼ်းၶဝ်မီးၵႃႈလႂ် မီးၼႂ်းထိူၼ်ႇၼႆႉ ၶဝ်ၸင်းၸူၼ် 500 ၶဝ်ဢွၼ်ၵၼ်မႃးတီႈၼႂ်းထိူၼ်ႇၼႆႉ ၸင်ႇမႃးယွၼ်းၸဝ်ႈရႁၢၼ်းၶဝ်ၼၼ်ႉ ၸဝ်ႈလူင်ဢၼ်ယႂ်ႇႁေ ပိူၼ်ႈၼၼ်ႉဝႃႈ ၵဝ်တေၵႂႃႇၵႃႈၼႆ ၽႂ်ၵေႃႈဝႃႈ ၽႂ်တေၵႂႃႇဝႃႈၼၼ်ႉ ၶၢမ်ႇတၢႆတၢင်ၵၼ်။ ၵမ်းလိုၼ်းသုတ်းမႃး ၸဝ်ႈသင်ႇၵိတ်ႉၸ ၸင်ႇဝႃႈ ၼႆႉပဵၼ်ပုၼ်ႈၽွၼ်းၶႃႈဢေႃႈ ၽြႃးပဵၼ်ၸဝ်ႈ ပွႆႇၶႃႈပေႉမႃးၼႆႉ တႃႇမႃးၵႄႈလိတ်ႈပၼ်ႁႃပျႃႉသၼႃႇဢၼ်ၼႆႉဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈတေၵႂႃႇၸွမ်းၼႆ ၸဝ်ႈသၢင်ႇဢဝ်ၼႆႉၵႂႃႇၸွမ်းၸူၼ် 500 ၸူၼ်ၵႂႃႇ မိူဝ်ႈၸူၼ်တေတႅပ်းၶေႃးမၼ်းၼၼ်ႉ ၶဝ်ဝႃႈ ၵူဝ်မၼ်း လုၵ်ႈဢွၼ်ႇၼႆႉ မၼ်းဢမ်ႇႁူႉသင် ၵူဝ်မၼ်းၵူဝ် ဢဝ်ပႅပ်ႉဝႆႉလႄႈၼႆ ဢဝ်ပႅပ်ႉဝႆႉ မိူဝ်ႈၶဝ်ႁဵတ်းၶဵင်ႇတႅပ်းၶေႃးဝႃႈ ႁဵတ်းမႆႉဝႃႈသင်ဝႃႈ ၸိူဝ်းၼၼ်ႉ ၶဝ်ဢမ်ႇပၼ်ၸဝ်ႈသၢင်ႇၼႆႉႁၼ်။ ၶဝ်ႁွင်ႉၸဝ်ႈသၢင်ႇမႃးၵေႃႈ ၶဝ်မႃး တႅပ်းၶေႃးၸဝ်ႈသၢင်ႇၼႆၵေႃႈ ၸဝ်ႈသၢင်ႇၶဝ်ႈသတုတ်ႉထၸၢၼ်ႇၼႆ ဢထိတ်ႉထၢၼ်ႇဝႆႉ ယႃႇပေႁႂ်ႈလႅဝ်းၼႆ ၶဝ်ႈၶေႃးၵဝ်ၼႆ ၸူၼ်ႁဵတ်းႁိုဝ်ၽၼ်းၽၼ်းၵေႃႈ မၼ်းဢမ်ႇၽၼ်းၶဝ်ႈလႆႈၼၼ်ႉ မိူၼ်ၼင်ႇၽၼ်းတႅင်ႈလဵၵ်းဢႃႉ။ ၵွပ်ႈဝႃႈ ၸူၼ်ၵေႃႈ ၸင်ႇဝႃႈ ဢေႃႈ လဵၵ်းၼႆႉ ယင်းမေႃႁူႉၵျေးၸူးၸဝ်ႈသၢင်ႇၼႆ ႁဝ်းၼႆႉ ဢမ်ႇႁူႉၼႆ ၵမ်ႇၽႃႇတေၽႃႇႁူဝ်ၼႆ။ ၸူၼ် 500 ၼႆႉ ၸင်ႇၶိုၼ်းမႃးယွၼ်းႁဵတ်းတပဵင်းၸဝ်ႈဢႃႉ။ မၼ်းၸဝ်ႈၵေႃႈ သိူဝ်ႈၶူဝ်းသူမီးၸိူဝ်းၼႆႉၵေႃႈ ၶႅၼ်မီးသွင်ၶႅၼ်ၵေႃႈ ပၢတ်ႇႁဵတ်းၶႅၼ်လဵဝ်ႁေလႄႈ ဢွၼ်ၵၼ်ႁဵတ်းၸဝ်ႈသၢင်ႇႁေလႄႈ ၼႆၼႆႉ တင်း 500 ၼႆႉ ဢွၼ်ႁဵတ်းတပဵင်းမၼ်းၸဝ်ႈၵႂႃႇၼႆ သင်ႇၶိသႃႉၼႆႉ မၼ်းၸဝ်ႈပဵၼ်ၸဝ်ႈလူင်မႃးၼႆၵေႃႈ ႁေႃးတြႃးၵေႃႈ ၶႅမ်ႉပူၼ်ႉၼႆ ဢွၼ်ၵၼ်ၵႂႃႇထွမ်ႇတြႃး တီႈမၼ်းၸဝ်ႈႁေႃးတြႃးၼၼ်ႉၼႆ ႁဵတ်းၼၼ် ၵူၼ်းတင်းမိူင်းၼႆႉ ဢွၼ်ၵၼ်ၵႂႃႇထွမ်ႇတြႃး ႁဵတ်းၼၼ် ၸိုဝ်ႈသဵင်မၼ်းၸဝ်ႈၵေႃႈယႂ်ႇၼႆ။ ၼႆၵေႃႈ ၵူၼ်းၶူင်းၵၢင်ႁဝ်းၵေႃႈ မၼ်းၵေႃႈမီးလၢႆမဵဝ်း ၵမ်ႈၽွင်ႈၵေႃႈ သမ်ႉသူၺ်ႇဝႃႈၼႆ သူၺ်ႇ ၶဝ်ပဵၼ်မိတ်ႉသႃႇတိတ်ႉထိ သမ်ႉပဵၼ်ပုၼ်ႇၼႃး ပိူၼ်ႈၵႂႃႇထွမ်ႇတြႃး ၸဝ်ႈသင်ႇၶိသႃႉ ရႁၢၼ်းသင်ႇၶႃႇၸဝ်ႈၶဝ် ႁေႃးတြႃးၼႆ မုၼ်ၸဝ်ႈၸိူဝ်းၼႆႉ ဢမ်ႇႁေႃးတြႃး ဢဝ်ဝႆႉၵိၼ်သွမ်းလၢႆပိူၼ်ႈၼႆ ႁေႃးတြႃး ၵူၼ်းၸိူဝ်းၼႆႉၵေႃႈ သင်ပေမႃးငိူဝ်ႈၼေႃႈ ၵႂႃႇထွမ်ႇတြႃးႁဵတ်းသင်ၵေႃႈ ဢမ်ႇႁူႉၼႆၼႃႇ။ မီးလွင်ႈသင်ၼႆ မုၼ်ၸဝ်ႈလႆႈဢဝ်မိူင်းၽီ လွၵ်ႇဢဝ်မိူင်းၽီၶျေႃးၵိၼ်ပိူၼ်ႈၼႆ ဢဝ်ငရၢႆးလွၵ်ႇပိူၼ်ႈၼႆ ၵူၼ်းဢမ်ႇၼပ်ႉယမ်ၼႆ ၶဝ်ဝႃႈၸိူင်ႉၼၼ်ၼႃႇ။ မုၼ်ၸဝ်ႈၼႆႉ ပဵၼ်ၵူၼ်း သင်ဝႃႈ ၵႂၢမ်းပၢၼ်တီႈလဵဝ်ၵေႃႈ မၼ်းတေဝႃႈ ပဵၼ်ၵူၼ်းၸုပ်ႇၵိၼ်ဢွၵ်ႇဢႅၵ်ႇပိူၼ်ႈ ဝႃႈၸိူင်ႉၼႆ၊ ပဵၼ်ၵူၼ်းၸုပ်ႇၵိၼ်လိူတ်ႈပိူၼ်ႈၼႆၼႆႉ။ ပိူၼ်ႈၵိၼ်မႃးႁိုဝ်လႆႈၶႆႈယွႆႈ ႁႃမႃး ၶဝ်ၼႆႉ သမ်ႉမႃးၵိၼ်ဢၼ်လီဢၼ်ဝၢၼ်မၼ်း ပႂ်ႉတွၼ်ၵိၼ်ႁူဝ်ၼမ်ႉၽိုင်ႈပိူၼ်ႈ ပိူၼ်ႈၵူၼ်းၸုပ်ႇၵိၼ်လိူတ်ႈပိူၼ်ႈဢေႃႈၼႆ။ ပုင်ႇၼႃးသွင်ၵေႃႉၽူဝ်မေးၼႆႉ သမ်ႉသႄႉၼႄးၼႆ ဝႃႈၼႆ။ သႄႉၼႄးၼႆၵေႃႈ ပေႃးဝႃႈႁဝ်းသႄႉၼႄးၼႆ ဢၼ်ၼႆႉ ၸွင်ႇပဵၼ်ဝၸီႇၵမ်ႇဢေႃႈ။ ဝၸီႇၵမ်ႇၼႆႉ ႁဝ်းဝႃႈၵႂႃႇၼႆ ၸွင်ႇမၼ်းပႅတ်ႈလၢႆ၊ မၼ်းပႅတ်ႈလၢႆၼႆႉ ပဵၼ်ဝူတ်ႈယႂ်ႇဝူတ်ႈလူင်ဢေႃႈၼႆ ၵႂႃႇသႄႉၺႃးၸဝ်ႈရႁၢၼ်းတႃႇ ၼႆႉ ၸဝ်ႈသင်ႇၶိသႃႉၼႆႉ ၵႂႃႇသႄႉၺႃးၶႃႈၸဝ်ႈၼၼ်ႉ ဢူၺ်း သမ်ႉဝႃႈ ၶဝ်ၸဝ်ႈၼႆႉ ပဵၼ်ၵူၼ်းၽွၵ်ႈၵိၼ်လိူတ်ႈပိူၼ်ႈၵူၺ်းလူင်ၼႆ ၵိၼ်ဢွၵ်းပိူၼ်ႈၵူၺ်းလူင်ၼႆ ၵိၼ်ၸိၵ်းတွၵ်ႇၸွၵ်းပိူၼ်ႈလူင်ၼႆ ၼႆဝႃႈၸိူင်ႉၼႆ။ ၼႆႉပဵၼ်ၵႂၢမ်း ပုင်ႇၼႃးၶဝ် ဢၼ်ယုမ်ႇယမ်သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ယဝ်ႉ ပေႃးဝႃႈႁဵတ်းၼၼ်ၵေႃႈ ၶႃသမ်ႉ ၶႃပုင်ႇၼႃးသွင်ပူႇယႃႈၼႆႉ သမ်ႉမီးလုၵ်ႈၸၢႆးလူင်ၵေႃႉၼိုင်ႈ လုၵ်ႈၸၢႆးၵၢင်ၵေႃႉၼိုင်ႈ လုၵ်ႈယိင်းဢွၼ်ႇထႅင်ႈၵေႃႉၼိုင်ႈ ဝႃႈၼႆ ၼေႃႈ မီးလုၵ်ႈသၢမ်ၵေႃႉ။ ဢၼ်ပဵၼ်လုၵ်ႈၸၢႆးလုၵ်ႈယိင်းမၼ်းၸိူဝ်းၼႆႉတႄႉ သမ်ႉဢမ်ႇႁတ်းလႃႇ သင်ႇၶႃႇယၢၼ်းၶဝ်ၼႆႉ ဢမ်ႇလႃႇ ပိူၼ်ႈလီလႃႇၼႆ ၶဝ်ပီႈၼွင်ႉၼင်ႇၵၼ် သွၼ်ၵၼ် ပီႈဢၢႆႈလူင်ၶဝ်သွၼ်ၶဝ် ယႃႇပေလႃႇ ပေႃႈမႄႈၶဝ် မႄႈၶဝ်ၵေႃႈလႃႇ ပေႃႈၶဝ်ၵေႃႈလႃႇ ပေႃးႁၼ်မုၼ်ၸဝ်ႈၼႆႉၼႃႇ ပွင်ႉဢုမ်ႇဢုမ်ႇၼႂ်းႁိူၼ်းၶဝ်ၼၼ်ႉ တိုၵ်ႉဝႃႈဢမ်ႇမီးမင်ႇၵလႃႇ မုၼ်ၸဝ်ႈၸိူဝ်းၼႆႉ ၼုင်ႈသင်ႇၵၢၼ်းလိူင်လိူင်ႁေ ၶူၼ်ႁူဝ်ၵေႃႈဢမ်ႇမီးႁေ ႁူဝ်လွမ်ႉလွမ်ႉႁေ ၼႆၼႆႉ ၶဝ်ပွင်ႉပွင်ႉထႃႉထႃႉ ဢမ်ႇတိုၼ်းမႅၼ်ႈတႃ တိုၼ်းၶတ်းတႃၶဝ်ဢႃႈၼႆႉ ပေႃးႁၼ်မုၼ်ၸဝ်ႈၼႆႉၼႃႇ ၵႃႈပၢၼ်တီႈလဵဝ် ၵူၼ်းၸိူင်ႉၼႆၵေႃႈ မၼ်းၵေႃႈတေမီးၵေႃႈၵႃႈ တိုၼ်းၶတ်းတႃဝႆႉၼႆ။ ဢၼ်ၶဝ်ပီႈၼွင်ႉသၢမ်ၵေႃႉၼႆႉတႄႉ ဢမ်ႇလႃႇ ဢမ်ႇႁဵတ်းၸိူင်ႉၼင်ႇပေႃႈမႄႈၶဝ်။ တႆးၵေႃႉဢူႈၶဝ်ၼၼ်ႉၵေႃႉၼၼ်ႉ သမ်ႉပဵၼ်ပုတ်ႉထၽႃႇသႃႇ ၵႆႉၵႆႉမႃးလႄႇၶဝ်ႁေ သမ်ႉလၢတ်ႈၼႄၶိူဝ်း ၽႃႇသႃႇၶိူဝ်းၽြႃးပဵၼ်ၸဝ်ႈ တမ်ႈတီႈလုၵ်ႈၸၢႆးလူင်မၼ်းၼႆႉ ႁဵတ်းၼၼ်ၼႆ။ မၢင်ပွၵ်ႈမၢင်ပွၵ်ႈၵေႃႈ ဢွၼ်လုၵ်ႈၸၢႆးလူင်မၼ်းၼႆႉ ၵႂႃႇဢႅဝ်ႇ တိင်ႇတိင်ႇ ယႃႇပေႁိူဝ်ႉမႃး သမ်ႉၵႂႃႇဝႄႉတီႈၸဝ်ႈသင်ႇၶိသႃႉႁေ ၸဝ်ႈသင်ႇၶိသႃႉ ႁေႃးတြႃးၵႂႃႇ ငိၼ်းထွမ်ႇၺႃးႁေၵေႃႈ မီးၸႂ်သတ်ႉထႃႇမႃးႁေ ၶိုၼ်းမႃးၶႆႈၼႄ ၼွင်ႉယိင်းၼွင်ႉၸၢႆးမၼ်းၼႃႇၼႆႉ။ ၶဝ်ပီႈၼွင်ႉၼင်ႇၵၼ်ၵူၺ်း ဢုပ်ႇၵၼ်ၶိူဝ်းတြႃး ဢမ်ႇပၼ်ဢူႈမႄႈၶဝ်ႁူႉဢႃႈၼႆႉ။ ဢူႈမႄႈၶဝ်ၵေႃႈဢမ်ႇႁူႉ ႁဵတ်းၼၼ်ၼႆႉ ၶဝ်ပီႈၼွင်ႉ ၵမ်းၼႆႉ ဢၼ်ပဵၼ်တႆးၵေႃႉဢူႈၶဝ်ၼႆႉ သမ်ႉဝႃႈ သူၼ်းပိူၼ်ႈ ဢွၼ်ၵၼ် ႁႅၼ်းလူႇႁႅၼ်းတၢၼ်းလႄႈ ဢဝ်ပုၼ်ႈၽွၼ်းသင်ႇၶႃႇယၢၼ်းၶဝ် မႃးတုင်းသွမ်း ၼိုင်ႈႁိူၼ်းၼိုင်ႈပႃးလႄႈ ၼႂ်းသႃႇသၼႃႇ ႁိူဝ်ႈႁိူင်းပိူင်းသႂ် ၼႂ်းမိူင်းႁဝ်းၼႆႉ သူၼ်းဝႆႉၼႆႉ တီႈပုၼ်ႇၼႃးလႄႈ ၼၢႆးပုၼ်ႇၼႃးတႄႉၵေႃႈ ဢမ်ႇႁတ်းသူၼ်း ၸင်ႇၵႂႃႇတိုၵ်းသူၼ်း ဢၼ်ပဵၼ်ပီႈဢၢႆႈလူင် ပုၼ်ႇၼႃး ပီႈဢၢႆႈလူင် လုၵ်ႈၸၢႆးလူင်ၶဝ်ၼၼ်ႉ ၵႂႃႇတိုၵ်းသူၼ်း သူၵေႃႈလီႁဵတ်းၼႆ ဢမ်ႇပဵၼ်ယူႇ ဢူႈမႄႈၶဝ်ဢမ်ႇပၼ်ၶႂၢင်ႉၼႆ ႁဝ်းတေႁဵတ်းႁိုဝ် လွင်းသွမ်းသင်ႇၶႃႇၼိုင်ႈပႃး ဝႃႈၼၼ်ၼႆ မၼ်းၶႅမ်ႉမႃး ဢူႈမႄႈၶဝ်သမ်ႉပဵၼ် ၶိူဝ်းပုၼ်ႇၼႃး သမ်ႉယုမ်ႇယမ်သႃႇသၼႃႇၽြႃးပဵၼ်ၸဝ်ႈၼႆ ႁဝ်းတေလႆႈႁဵတ်းႁိုဝ်လႃႇၼႆ မၼ်းယၢပ်ႇ သူတေႃႈဢဝ်ၶဝ်ႈႁေသင်ႁေ ၶဝ်ႈသၢၼ်ႁေသင်သေ ပၼ်မႃးၵဝ်လႄႈ ဢဝ်ငိုၼ်းဢဝ်သင်သိင်ႇၸိူဝ်းၼႆႉ ပၼ်မႃးၵဝ်လႄႈ ၵေႃႉႁူင်ႁူင်ႁေ ၵႂႃႇပၼ်ၵႂႃႇၼႆ ၶဝ်ပီႈၼွင်ႉသၢမ်ၵေႃႉၵေႃႈ လႆႈၸႂ်ၼႆ ဢဝ်ငိုၼ်းၶဝ်သင်ၶဝ်ႁေ သိုဝ်ႉၶဝ်ႈဢွၼ်ႇသင်ဢၼ်ၼႆႉ ပၼ် တႆးၵေႃႉဢူႈၶဝ်ၼၼ်ႉၵေႃႈ ႁဵတ်းသွမ်းႁေ ၵၢပ်ႈၵႂႃႇ ၶဝ်ၵေႃႈႁူမ်ႁူမ်ၸူမ်းၸူမ်း ၸွမ်းၵၢၼ်တႃႇၼ ဢၼ်ၶဝ်လႆႈလၵ်ႉလွမ်ႁဵတ်းၼၼ်ႉၼႃႇၼႆႉ ၶဝ်ပီႈၼွင်ႉသၢမ်ၵေႃႉ။ ႁဵတ်းၼၼ်ယူႇၵႂႃႇ ၼႂ်းဢၢႆႈပုင်ႇၼႃးၼႆႉ ၼႂ်းၽၢႆႇမၼ်းၼႆႉ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၽၢႆႇမၼ်း သမ်ႉမီးၼွင်ႉယိင်းမၼ်းထႅင်ႈၵေႃႉၼႆႉ သမ်ႉမီးလုၵ်ႈၸၢႆးဢွၼ်ႇၵေႃႉၼိုင်ႈၼႆႉ လုၵ်ႈၸၢႆးဢွၼ်ႇၵေႃႉၼႆႉၵေႃႈ သမ်ႉၵႂႃႇထွမ်ႇတြႃးႁေ သမ်ႉယွၼ်းၵႂႃႇႁဵတ်းၸဝ်ႈသၢင်ႇပႅတ်ႈႁေၼႆႉ ၵႂႃႇႁဵတ်းတပႄး ၸဝ်ႈသၢင်ႇ ၵႂႃႇႁဵတ်းတပႄးသင်ႇၶိတ်ႉသႁေ ၵမ်းၼႆႉ မၼ်းၶိုၼ်းၵႂႃႇႁွင်ႉလုၵ်ႈၸၢႆးမၼ်း ႁႂ်ႈၶိုၼ်းမႃးႁိူၼ်းႁဵတ်းႁိုဝ်ၵေႃႈ လုၵ်ႈၸၢႆးမၼ်းၼႆႉဢမ်ႇမႃး၊ ၵႂႃႇႁဵတ်းႁိုဝ် ႁွင်ႉႁဵတ်းႁိုဝ်ၸူးၵေႃႈ လုၵ်ႈၸၢႆးမၼ်းၼႆႉဢမ်ႇမႃး။ ယူႇပႅတ်ႈၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈႁေ မၼ်းၵေႃႈဢမ်ႇၸၢင်ႈၵႂႃႇလၢတ်ႈ ၽႂ်ၶိုၼ်းမႃးလၢတ်ႈပီႈဢၢႆႈမၼ်း ၵႂႃႇပဵၼ်ပုင်ႇၼႃး ဢမ်ႇၼပ်ႉယမ်ၽြႃးၼႆႉ။ ယဝ်ႉပုင်ႇၼႃးၼႆႉၵေႃႈ သမ်ႉပွင်ႉမၼ်း ထႃႉမၼ်းဝႃႈ ဢေႃႈ ဢမ်ႇမီးသရေႇႁင်းၼႆႉ လၢႆးဢၼ်မႂ်း ႁႂ်ႈလုၵ်ႈၸၢႆးမႂ်းႁဵတ်းၵႂႃႇၸိူင်ႉၼႆၼႆႉ ပႃတူဝ်ၼဝ်ႈတင်းသႃႇၼႆႉ မႆႉတူၼ်ႈၵေႃႈ ပႃးၵၼ်လူႉမူတ်းမူတ်းဢၼ်ၼႆႉ ၼႆႉၼႃႇ ႁဝ်းၸိူဝ်ႉၶိူဝ်းႁဝ်းပုင်ႇၼႃးႁဝ်းၼႆႉ ပုင်ႇၼႃးႁဝ်းၵေႃႈ မျၢတ်ႈသေပိူၼ်ႈၼႆႉ ၵႂႃႇႁဵတ်းရႁၢၼ်းၼႆႉ မၼ်းၸၢင်ႈၵႂႃႇမျၢတ်ႈႁင်း ပုင်ႇၼႃးႁဝ်းၼႆႉ ၵိူတ်ႇဢွၵ်ႇမႃး တီႈၶုၼ်သၢင်လူင်ၼႆႉ ၵိူတ်ႇဢွၵ်ႇမႃးတီႈလုၵ်ႈဢူၵ်းလုၵ်ႈၸႂ်လူင်ၼႆႉ ႁဝ်းသမ်ႉၵႂႃႇႁဵတ်း တပႄးရႁၢၼ်း ၵေႃးတမၼႆႉ မိူၼ်တင်းၵူၼ်းၵိူတ်ႇမႃးတီႈတိၼ်ၶုၼ်သၢင်လူင်ဢေႃႈၼႆ ၶဝ်ယုမ်ႇယမ်ၸိူင်ႉၼၼ်ဢေႃႈ။ ၶဝ်ဝႃႈပုင်ႇၼႃးၶဝ်ၼႆႉၵူၺ်း မျၢတ်ႈတွၼ်းသေပိူၼ်ႈၼႆ တၢင်ႇၸိူဝ်ႉတၢင်ႇၶိူဝ်းၼၼ်ႉ ပဵၼ်ၵူၼ်းယုတ်ႈ ၵူၼ်းၸၼ်ႉတႅမ်ႇၼႆ ၶဝ်ဝႆႈၵေႃႈဢမ်ႇဝႆႈ ၼပ်ႉၵေႃႈဢမ်ႇၼပ်ႉယမ် မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ပုင်ႇၼႃးၵလႃးၸိူဝ်းၼႆႉၼႃႇ ဢမ်ႇၼပ်ႉယမ်ၽြႃး ႁဵတ်းၼၼ်ၼႆ မႂ်းၶိုၼ်းၵႂႃႇႁွင်ႉမႃးလႄႈ လုၵ်ႈၸၢႆးမႂ်းႁႂ်ႈၶိုၼ်းလႆႈ ဢမ်ႇမီးသရေႇၼႆ မႄႈၵေႃႈၵႂႃႇၶျေႃးလုၵ်ႈသၢင် လုၵ်ႈသၢင်ဢိူၺ်း ထၢၵ်ႈမႃး မႃးယူႇၵႃႈႁိူၼ်းၼႆႉ ႁဵတ်းလဵင်ႉဢူႈမႄႈလႄႈ သင်သင်ၼႆ ၸဝ်ႈသၢင်ၼၼ်ႉၵေႃႈ ဢမ်ႇၽွမ်ႉဢမ်ႇထၢၵ်ႈ ႁဝ်းလူဝ်ႇႁဵတ်းၵၢၼ်ဢွၵ်ႇမူၼ်ႈပူၼ်ႉလွတ်ႈဢိူဝ်ႈ မႄႈႁဝ်းၵေႃႈၼႆ ႁဵတ်းႁိုဝ် ၵႂႃႇၵျေႃး ၵႂႃႇၵျေႃး ႁဵတ်းႁိုဝ်ၵေႃႈဢမ်ႇလႆႈ ၶိုၼ်းၵႂႃႇလၢတ်ႈပီႈဢၢႆႈမၼ်း ႁႃး ႁဵတ်းႁိုဝ်ႁွင်ႉၵေႃႈဢမ်ႇလႆႈဢေႃႈ လုၵ်ႈၸၢႆးႁႃး ဢၼ်ပဵၼ်လၢၼ်မႂ်းၼႆႉၼႆ တေႁဵတ်းႁိုဝ်လႃႇ မႂ်းဝႃႈ ၵမ်းၼႆႉ လုၵ်ႈယိင်းဢွၼ်ႇမၼ်း ႁဵတ်းတင်းလၢၼ်ၸၢႆးမၼ်းၼၼ်ႉ ၶဝ်သမ်ႉပဵၼ်ပၢၼ်လဵဝ်ၵၼ်ဢႃႈ။ ပေႃးၼႆၵေႃႈ မႂ်းႁဵတ်းၼႆၵႂႃႇလၢတ်ႈလႄႈ ၼင်ႇႁိုဝ်ၸဝ်ႈသၢင်ႇတေထၢၵ်ႈမႃးၼၼ်ႉ မႂ်းတေၵႂႃႇလၢတ်ႈ တီႈလဵဝ်ၼႆႉ ဢၼ်ပဵၼ်လုၵ်ႈယိင်းၵဝ်ၼႆႉ ၼႆၵေႃႈ ဢႃႇယုမၼ်းၵေႃႈယႂ်ႇမႃး ပဵၼ်သၢဝ်လႆႈမႃး 16 ၼႆၵေႃႈ ပိူၼ်ႈၵေႃႈမႃးထၢမ် မႃးတွင်ႈမႃးထၢမ်မႃးၼႆ ၵဝ်ဢမ်ႇပၼ်ၽႂ် ၵေႃႈတေဝႆႉပၼ်လၢၼ်သၢင်ႇၵဝ်ၵူၺ်း ဝႃႈၸိူင်ႉၼႆ မၼ်းၵေႃႈဝႃႈၼႆပၼ်လႄႈ ၼႆဝႃႈၼႆၼႃႇ။ ၵမ်းၼႆႉ မႄႈၼၼ်ႉၵေႃႈ သမ်ႉၵႂႃႇတီႈၵျွင်းဢႃႈ မႄႈၵႂႃႇ ၸဝ်ႈသၢင်ႇမၼ်း မႃးတုင်းသွမ်းၵႃႈႁိူၼ်းၼႃႇၼႆ ၸဝ်ႈသၢင်ႇၵေႃႈ မႃးတုင်းသွမ်းၵႃႈႁိူၼ်းၼႆ မႄႈၶဝ်ၼၼ်ႉၵေႃႈ လၢတ်ႈၼႄၸဝ်ႈသၢင်ႇ ၸဝ်ႈသၢင်ႇ ၸဝ်ႈသၢင်ႇၼႆ တီႈလဵဝ် ဢၼ်ပဵၼ်လုၵ်ႈ ဢူႈဢဝ်သူၼႆႉၼႆ ၼၼ်ႉ လုၵ်ႈသၢဝ်မၼ်းၼၼ်ႉ တင်းသူ သူပဵၼ်ပၢၼ်လဵဝ်ၵၼ် သူၵေႃႈပဵၼ်တႆးၵေႃႉၵၼ်လူးၼၼ်ႉ ပိူၼ်ႈဢွၼ်ၵၼ်မႃးတွင်ႈမႃးထၢမ် ၶႂ်ႈမႃးၵၢႆႇၵႂၢမ်းဝႆႉၼၼ်ႉ ဢူႈဢဝ်သူၼႆႉ တိုၼ်းဝႃႈဢမ်ႇၽွမ်ႉၼႆၼၼ်ႉ မၼ်းၽွမ်ႉမႂ်းၵူၺ်းဝႃႈ ႁဵတ်းၼႆၵႂႃႇလၢတ်ႈၼႂ်းၵႂၢမ်းၶေႃႈၼႆႉၼႃႇ ဢဝ်ၸူၵ်ႉဢူၵ်းၸဝ်ႈသၢင်ႇပႅတ်ႈဢဝ်ၵမ်းၼႆႉၼႃႇ။ ၸဝ်ႈသၢင်ႇၵေႃႈဝႃႈ ဢမ်ႇႁဵတ်းဢဝ် မႄႈမဵဝ်းၼႆႉၼႆႉ ၼႆႉ မၼ်းတင်း မိူၼ်ၵၼ်တင်းတူၵ်းထွင်ႇ ပေႃးဝႃႈထၢၵ်ႈမႃး သိၵ်ႉမႃး မႃးယူႇၽဝမိူင်းၵူၼ်းၼႆၼႆႉ မၼ်းတေၵၢၼ်ၼမ်ႁေ ဢမ်ႇပဵၼ် ဢမ်ႇၸၢင်ႈႁဵတ်းလႆႈၵၢၼ်ဢွၵ်ႇမူၼ်ႈပူၼ်ႉလွတ်ႈၼႆၼႆႉ မႄႈၶဝ်ယႃႇပေမႃးၵျေႃးၶႃႈၸိူင်ႉၼႆၼႆႉ ၸဝ်ႈသၢင်ႇၵေႃႈ ဢဝ်သွမ်းယဝ်ႉ ႁႂ်ႈပၢႆႈမိူဝ်းၵႂႃႇ ႁဵတ်းၼၼ် ဢမ်ႇပႆႇယဝ်ႉ လၢတ်ႈႁဵတ်းႁိုဝ်ၵေႃႈ ဢမ်ႇလႆႈၼႆ ၼႆႉ မၼ်းပႆႇၸမ်ၵၼ်လႄႈ ၼႆဝႃႈ၊ မၼ်းပႆႇႁၼ်ၵၼ်လႄႈ ၼႆဝႃႈ။ ပုင်ႇၼႃး ႁွင်ႉလုၵ်ႈယိင်းၵဝ် မိူဝ်းၵႃႈႁိူၼ်းသူလႄႈ ၼႆဝႃႈ။ ႁွင်ႉမိူဝ်းၼႄၼႃႈၼႄတႃ ႁႂ်ႈပွၵ်ႈသွင်ပွၵ်ႈၵႂႃႇမိူဝ်းၵေႃႈ ၼႆ။ ပုင်ႇၼႃးၵေႃႈ ၺၢၼ်ႇၵေႃႈလီၵျၢင်ႉၵေႃႈၼေႃႈ၊ ၸွင်ႇလီဢမ်ႇလီ။ ႁွင်ႉမိူဝ်းၼႄလႄႈ ၼႆၵေႃႈမႄႈ ဢီႈဢွၼ်ႇၵေႃႉၼႆႉတႄႉ မၼ်းၼႆႉ ၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈ ၵွပ်ႈပိူဝ်ႈပီႈဢၢႆႈမၼ်းလၢတ်ႈၼႄၼၼ်ႉၼႃႇ။ ႁၼ်သင်ႇၶႃႇမႃးၵေႃႈ ၼပ်ႉယမ် ပဵၼ်ၸႂ်ၽိူၵ်ႇၸိုၼ်ႈၶၢဝ်သႂ်ႁေ ႁဵတ်းၼၼ် မၼ်းၵေႃႈမိူဝ်းၵႃႈႁိူၼ်းၼႃႉၶဝ် ယဝ်ႉၵေႃႈ မိူဝ်းႁုင်ၶဝ်ႈႁုင်ၽၵ်းဢွၼ်ႇ ႁဵတ်းၶဝ်ႈသွမ်းၽၵ်းသွမ်းဢွၼ်ႇၼႆႉ ပႂ်ႉလွင်းၸဝ်ႈသၢင်ႇၼႆႉ မၼ်းတေဢမ်ႇႁူႉၼႃႇ။ ဢၵျွင်းဝႃႈ ဢူႈၶဝ်ဢေႃႈ တင်းၼႃႉၶဝ် လၢတ်ႈၵၼ်ဝႆႉၸိူင်ႉၼႆ ဢီႈဢွၼ်ႇၵေႃႉၼႆႉတႄႉၵေႃႈ ဢမ်ႇႁူႉ။ သမ်ႉၵႂႃႇလၢတ်ႈဝႆႉၸဝ်ႈသၢင်ႇဢေႃႈ ဝႃႈ ဢီႈဢွၼ်ႇၵေႃႉၼႆႉၵေႃႈ ၵျိူၵ်ႈမႂ်းယူႇ ႁၵ်ႉမႂ်းယူႇ ၸိူင်ႉၼႆ ၸိူင်ႉၼႆၼႃႇ။ သွၼ်ႁႂ်ႈမႂ်းသိၵ်ႉမႃး ထၢၵ်ႈမႃးဝႆႉလႃႈ တေၶၢမ်ႇဢဝ်မႂ်း ဝႃႈၼႆၼႆ။ ၸဝ်ႈသၢင်ႇၵေႃႈ မၼ်းၽၢတ်ႇၵႂႃႇၵေႃႈ ႁိုင်ၼႆၵေႃႈ မႃးဢဝ်သွမ်းၵႃႈႁိူၼ်းၼႆၵေႃႈ ဢၼ်ပဵၼ် ဢီႈဢွၼ်ႇၵေႃႉၼႆႉၵေႃႈဝႃႈ ဢူဝ်း သၢင်ႇႁဝ်းမႃးယဝ်ႉ ၼႆၼေႃႈ ႁူမ်ႁူမ်ၸူမ်းၸူမ်း မႄႈႁပ်ႉတွၼ်ႈ မႄႈႁပ်ႉတွၼ်ႈၼႆ ႁဵတ်းၶဝ်ႈသွမ်းၽၵ်းသွမ်းဢွၼ်ႇ လွင်းလူႇပၼ်ၼႂ်းသပိတ်ႈႁေၼႆၵေႃႈ ၵမ်းၼႆႉ ၸဝ်ႈသၢင်ႇၼႆႉ မၼ်းၵေႃႈ ၸင်ႇသတိတူၺ်းၺႃး ဢေႈဢွၼ်ႇၵေႃႉၼႆႉၵေႃႈ ဢေႃႈ ႁၢင်ႈလီယူႇတႄႉၼႆ ဢဝ်ၸပ်းၸႂ်မၼ်းၵႂႃႇပႆလႄႈ ၵမ်းၼႆႉ ၽႅဝ်မိူဝ်းၵႃႈႁိူၼ်းၼႆ ၵမ်းၼႆႉ ၽႅဝ်မိူဝ်းတီႈၵျွင်းၼႆၵေႃႈ ၵမ်းၼႆႉ ထိုင်ၼင်ႇထႅင်ႈဝၼ်းမႃး တေမႃးတုင်းသွမ်းၼႆၵေႃႈ ႁၢမ်ႈၽႅဝ်မႃးၸဝ်ႉႁေ ၵူႈဝၼ်းဝႃႈ ၵမ်းၼႆႉ ႁႃႉ ၵူႈဝၼ်းတႄႉ ၽႅဝ်လၢဝ်ၼႆ ၽႅဝ်မႃးၸဝ်ႉဢႃႉ။ ၽိူဝ်ႇမႃးၽႅဝ်တူၺ်းၵေႃႈ တႃလွမ်တူၺ်း လွမ်တူၺ်းၵႃႈလႂ်ၵေႃႈ သမ်ႉႁၼ်ဢေႈဢွၼ်ႇၼၼ်ႉ ၸင်ႇထၢမ်မႄႈၶဝ်ဝႃႈ မႄႈ မိူဝ်ႈၼႆႉ ၵူၼ်းႁုင်ၶဝ်ႈၽၵ်းသွမ်းပဵၼ်ၽႂ်ၼႆ။ ၸင်ႇပဵၼ်ၽႂ် ပဵၼ်မႄႈႁဝ်းၵူၺ်းဢေႃႈ ၼႆၵေႃႈမႄႈ။ ဢၼ်မႃးမိူဝ်ႈဝႃးလႃႇၼႆ ထၢမ်မၼ်းၼႃႇ ၵေႃႈမႄႈၼႃႇ။ ထၢမ်ဝႃႈ ႁဵတ်းႁိုဝ်လႃႇၼႆ ၵေႃႈဝူၼ်ႉတူၺ်း ယူႇၼႂ်းသႃႇသၼႃႇၵေႃႈ သမ်ႉတေႁဵတ်းၼႆၵူၺ်း၊ ၵၢၼ်တြႃးၵေႃႈဢမ်ႇၶိုၼ်ႈ၊ ပေႃးၵၢၼ်တြႃးဢမ်ႇၶိုၼ်ႈၵေႃႈ လူဝ်ႇလူင်းၵူၺ်းဢႃႈ ဝႃႈၸိူင်ႉၼႆ ဝႃႈၼႆၼႃႇ။ ၼႆႉ ယေႃးၵီႇၶဝ်ၵေႃႈ တေဝႃႈၼၼ်ယူႇၼႆႉ၊ ပေႃးတြႃးဢမ်ႇၶိုၼ်ႈ လူဝ်ႇၶိုၼ်းလူင်းလွႆတိုင်းၶမ်းၵႂႃႇၵူၺ်းယဝ်ႉ။ ႁႃႉ ၵၢၼ်တြႃးဢမ်ႇၶိုၼ်ႈလူင်းၼႆၼႆႉ ဢွၵ်ႇဝႃႇၵေႃႈၸမ်မႃးၼႆႉ ဝၼ်းဢွၵ်ႇၵေႃႈၸမ်မႃး ၵၢၼ်တြႃးၵေႃႈဢမ်ႇပႆႇၶိုၼ်ႈၼႆၼေႃႈ၊ ယူႇၵေႃႈဢမ်ႇၸိုၼ်ႈၸႂ်ၼႆၼေႃႈ။ ၼႆႉ ၵၢၼ်တြႃးၼႆႉ မၼ်းလမ်ႇလွင်ႈၼႃႇ။ ၸဝ်ႈသၢင်ႇၼႆႉၵေႃႈ ႁဵတ်းၼၼ်ၼေႃႈ၊ မၼ်းၵေႃႈၸႂ်ၸပ်းပႅတ်ႈဢေႃႈ။ ၵမ်းၼႆႉ ထၢမ်ဝၼ်းလႂ်ဝၼ်းလႂ်ၵေႃႈဢမ်ႇမႃးၼႆ မႄႈၶဝ်ၵေႃႈႁူႉဝႃႈ ဢေႃႈ ပိူဝ်ႈၼႆ သၢင်ႇမၼ်းႁဝ်းၼႆႉ မၼ်းၸႂ်ၸပ်း လၢၼ်ယိင်းၵဝ်ၼႆႉဢေႃႈၵႂႃႇ။ ပိူဝ်ႈၼႆၵေႃႈ ထၢမ်တူၺ်းၵၢင်ၸႂ်မၼ်း ပဵၼ်ႁိုဝ် ၸဝ်ႈသၢင်ႇ တေၶႂ်ႈသိၵ်ႉၶႃႈ ဢမ်ႇသိၵ်ႉၶႃႈ၊ ပေႃးသိၵ်ႉ သိၵ်ႉၸဝ်ႉၸဝ်ႉလႄႈ၊ ပေႃးထဝ်ႈမႃး ၸင်ႇသိၵ်ႉၼႆ မၼ်းမေႃၵၢၼ်ၵူၼ်းႁိူၼ်းၼႆၼႃႇ။ ၼႆ ပေႃးတေထၢၵ်ႈၼႆၵေႃႈ ထၢၵ်ႈၸဝ်ႉၸဝ်ႉၼႆ မၼ်းတေၶိုတ်းၶိင်ႇၶိုတ်းယၢမ်းမၼ်းၼႃႇၵူၺ်း။ ပေႃးဝႃႈ ပိူၼ်ႈဝႃႈလူးၼႆၼေႃႈ သင်ႇထၢၵ်ႈငိူဝ်ႈ 3 ပီ ၸၢင်ႈထၢၵ်ႈငိူဝ်ႈ 3 လိူၼ်ၼႆၵေႃႈ မၼ်းမီးၵူႈမဵဝ်းၼႃႇ ၵႂၢမ်းၵူၼ်းတိုၵ်းသူၼ်းၵၼ်ၼႆၼေႃႈ။ ႁဵတ်းၼၼ်ဢေႃႈ ၸဝ်ႈသၢင်ႇၼႆႉၵေႃႈ ၸင်ႇဝႃႈ မႄႈဢိူၺ်း ပေႃးၶႃႈထၢၵ်ႈမႃးၼႆ ၸွင်ႇသမ်ႉတေ မၼ်းၸွင်ႇတေဢဝ်ၶႃႈတႄႉႁိုဝ် ဝႃႈၸိူင်ႉၼႆၵေႃႈမႄႈၼႃႇ ထၢမ်မႄႈမၼ်းမႃးၼႃႇ။ ပွၵ်ႈၵူႈပွၵ်ႈတႄႉၵေႃႈ ၵႂၢမ်းၶႅင်ဢေႃႈၼေႃႈ။ ၵေႃႈမႄႈ ႁဝ်းပေႃးလႆႈလၢတ်ႈဝႆႉ ဢႃႇ ၸွင်ႇႁႂ်ႈလုၵ်ႈၸၢႆးထၢၵ်ႈမႃးၵူၺ်းလႃႇ ဝႃႈၸိူင်ႉၼႆ။ ၸဝ်ႈသၢင်ႇၼႆႉၵေႃႈ ၶိုၼ်းမိူဝ်းၵႂႃႇတီႈၵျွင်းၼႆႉ ၵႂႃႇမိူဝ်းလၢတ်ႈသြႃႇၸဝ်ႈမၼ်း သင်ႇၵိတ်ႉသၼၼ်ႉ ၸဝ်ႈလီၶႃႈ ဢွၼ်တၢင်းၶႃႈမႃးႁဵတ်းတပႄးၸဝ်ႈႁဝ်းၼႆႉ ယူႇၸိူင်ႉႁိုဝ်ၵေႃႈ ၶႃႈႁဝ်းယူႇၼႂ်းသႃႇသၼႃႇၼႆႉ မၼ်းမူၼ်ႈသိူဝ်းၵတ်းယဵၼ်ၸႂ်ယူႇၶႃႈ။ ၵူၺ်းၵႃႈ တီႈလဵဝ် ယူႇၵႂႃႇယူႇမႃးၼႆႉ သၢင်ႇၵၢၼ်းၵေႃႈ ႁၢင်ႈၶႂ်ႈၶူမ်းမႃးဝႆႉၼႆ ၼႆၼေႃႈ။ ၼၵ်းၵေႃႈၼၵ်းမႃး သၢင်ႇၵၢၼ်းၼႆႉ ပဵၼ်သင်မႃးၵေႃႈ ၶူမ်းၶူမ်းၵၢႆးၵၢႆးၵေႃႈပဵၼ်မႃး ၼၵ်းၵေႃႈၼၵ်းမႃး မဵၼ်ၵေႃႈမဵၼ်မႃး ဝႃႈၵေႃႈမႄႈၼေႃႈ သၢင်ႇၵၢၼ်းၼႆႉ။ ႁႂ်ႈမႄႈသြႃႇၸဝ်ႈၸင်ႇထၢမ် မိူဝ်ႈလၢတ်ႈၵႂၢမ်းပဵၼ်ႁိုဝ်လႃႇ ႁၢမ်ႈလၢၵ်ႇလၢႆးဝႆႉၼႆ။ ဢေႃႈ ၶႃႈႁဝ်းယူႇၼႂ်းသႃႇသၼႃႇၼႆႉၵေႃႈ မၼ်းဢမ်ႇပျေႃႇၶႃႈ ဢမ်ႇသိူဝ်းၸႂ်ၵေႃႈ ပိူဝ်ႈၸိူင်ႉၼၼ် ၶႃႈႁဝ်းၶႂ်ႈသိၵ်ႉဢေႃႈၼႆဝႃႈ ၶႂ်ႈထၢၵ်ႈၼႆဝႃႈ ၶႂ်ႈသိၵ်ႉၶႂ်ႈထၢၵ်ႈဢေႃႈၼႆ။ သြႃႇၸဝ်ႈၶဝ် သမ်ႉႁူႉၸႂ်ပိူၼ်ႈၼႃႇ လႆႈပရႃႇၸိတဝိၸႃႇၼပိၺ်ႇၺႃႇၼႆႉ တူၺ်းၵႂႃႇလွင်ႈတၢင်း ၸဝ်ႈသၢင်ႇၸႂ်ပိူင်ႈၼႆႉ ပဵၼ်ၵွပ်ႈသင်ၼေႃႈၼႆ ၽိူဝ်ႇတူၺ်းၵႂႃႇၵေႃႈ လွင်ႈဝႃႈမၼ်းမီးၸႂ်ၸပ်းပႅၼ်ႇဝႆႉၼႆဝႃႈၼႆ။ ၵမ်းၼႆႉ သြႃႇၸဝ်ႈသိုပ်ႇတူၺ်းၵႂႃႇ မိူဝ်းၼႃႈတေပဵၼ်ႁိုဝ်ၼႆ ႁူႉပႅတ်ႈမူတ်းဢႃႈ ၵမ်းၼႆႉ။ လီဢႃႈ မႂ်းၶႂ်ႈသိၵ်ႉၶႂ်ႈထၢၵ်ႈ ဢၼ်ဝႃႈၼၼ်ႉ ၵိုင်ႉၵၢင်ႉမႃးလၢတ်ႈၵဝ်ႁေ ၵဝ်သမ်ႉၵိုင်ႉၵၢင်ႉပၼ်ထၢၵ်ႈၵႂႃႇၵေႃႈ မၼ်းပႆႇၸႂ်ႈလၢႆးမၼ်းၼႆ။ ႁဝ်းပဵၼ်သြႃႇတပႄးၵၼ် ယူႇတိူဝ်ႉယူႇႁူမ်ႈၵၼ်မႃးၼႆႉ မႂ်းထုၵ်ႇလီလႆႈႁဵတ်း ဝူတ်ႈဢွၼ်ႇဝူတ်ႈလူင်ထႅင်ႈဢိတ်းၼိုင်ႈၵွၼ်ႇ။ ၵဝ်တေပၼ်မႂ်းသိၵ်ႉယူႇ ၵဝ်တေပၼ်မႂ်းထၢၵ်ႈယူႇ ၵူၺ်းၵႃႈ ယိူၼ်ႉလိူၼ်ၼိုင်ႈၼႆဝႃႈၼႆ။ ၸႂ်ႈယိူၼ်ႉၵႃႈႁိုဝ်ၵေႃႈ ယိူၼ်ႉလိူၼ်ၼိုင်ႈၼႆႉ ဢၼ်တၢင်းယူႇမႃးၼႆႉ ဢၢၼ်ႇပီမၼ်းယူႇမႃးၼႆႉ ဢမ်ႇႁိုင်ဢၼ်ၼႆႉၼႃႇ။ ယိူၼ်ႉလိူၼ်ၼႆႉ ႁိုင်ဝႃႈႁိုင်ဝႃႈၼႆ ၸွင်ႇႁိုင်ႁိုင်ဢၼ်ၼႆႉ။ ဢၼ်တၢင်းယေႃးၵီႇၶဝ် မိူဝ်ႈဢမ်ႇပႆႇႁဵတ်းၵၢၼ်တြႃးၼႆႉ ၶၢဝ်းယၢမ်း 1 ၸူဝ်ႈမူင်းၼႆႉ ယင်းဢမ်ႇတၼ်းႁူႉသင်ၸႃႉ။ မႃးၼင်ႈတြႃးၼႆႉ 1 ၸူဝ်ႈမူင်း ၸွင်ႇမၼ်းႁိုင်ႁိုင်။ ဢလူဝ်း သမ်ႉပေႃးၶႂ်ႈထၢၼ်ႇ 1 ၵမ်ႇၽႃႇၼေႃႈ 1 ၸူဝ်ႈမူင်းၼႆႉ ၵမ်းၵိုင်ႇတၢင်းတႆးႁဝ်းဝႃႈ ၼႃႇလီႇၼႆႉၵေႃႈ ႁွင်ႉၵၼ်ဝႃႈ ယၢမ်းမွင်း ယၢမ်းမွင်းၼႆႉ ၶႂ်ႈမႅၼ်ႈဝႆႉၵွၼ်ႇၼႃႇ။ ပေႃးပုၼ်ႈတႃႇယေႃးၵီႇတႄႉ မႅၼ်ႈၼႃႇ ယၢမ်းမွင်း မွင်းဝႃႈမွင်း မွင်းမၼ်းတွႆႇ ၸွင်ႇမွင်းမွင်း။ ၵႂၢမ်းတႆးမႅၼ်ႈၵျႃႉၶဝ်ၼႆႉ ၸဝ်ႈဝႃႈၼႆ မႅၼ်ႈသေပိူၼ်ႈၼေႃႈ။ ၼၼ်ႉလႄႈ ႁိင်ႇၼႆႉၵေႃႈ ၶဝ်ဝၢင်းသဵင်ဝၢၼ်ၼႃႇ ၼႆၼႃႇ ႁိင်ႇၼႆႉၼႃႇ သဵင်ၸီႉၸီႉၼၼ်ႉ မၼ်းသမ်ႉယႂ်ႇၼႃႇ မၼ်းဢမ်ႇပေႃးဝၢၼ်ဝႃႈ။ သဵင်ၸီႉၸီႉ သဵင်ထဝ်ႈဝႆႉၼႃႇ။ ႁိင်ႇၼႆႉတႄႉ သဵင်ဝၢၼ်လီၵေႃႈၼႃႇ သဵင်ဝၢၼ်ၼႃႇ သဵင်ၼႆႉ သဵင်ဝၢၼ်ဝႃႈဝၢၼ်ၼႃႇ ဝႃႈႁိင်ႇၼႆႉ ဢွၵ်ႇမႃးၼႆႉၼႃႇ။ ႁိင်ႇလွႆတိင်ႇၶမ်းၼႆႉ လီထွမ်ႇၼႃႇ ၼႆဝႃႈၼႆၼေႃႈ။ ၼႆႉ ယၢမ်းမွင်းၼႆႉ ၵႂၢမ်းတႆးႁဝ်းတၢင်ႇဝႃႈ မၼ်းမႅၼ်ႈၼႃႇ။ ပုၼ်ႈတႃႇယေႃးၵီႇၶဝ်ၼႆႉ မႅၼ်ႈဝႃႈမႅၼ်ႈၼေႃႈ ယၢမ်းမွင်း မိူၼ်ၸိူင်ႉ မီႇမဵဝ်ႉပၢင်ႇ မိူဝ်းၼင်ႈတြႃးတီႈႁဝ်းပဵၼ်တႆးၵေႃႈ ယဝ်ႉၵေႃႈ ၼင်ႈ 1 ၸူဝ်ႈမူင်းၼႆႉ မၼ်းဝႃႈ သင်ၼင်ႈၵေႃႈၼင်ႈမႃး မီးဝၼ်း မၼ်းၵေႃႈမႃးလၢတ်ႈ ၸဝ်ႈသုၶမ်း ၼႃႇလီႇၸဝ်ႈၶဝ်ၼႆႉ ဢမ်ႇၽဵင်ႇၵၼ်ၼႆဝႃႈ ႁဵတ်းႁိုဝ်ဢမ်ႇၽဵင်ႇၵၼ်ၼႆ။ မၼ်းဝႃႈ ၶႃႈပႂ်ႉတူၺ်းလီလီၼႆဝႃႈ ၼင်ႈတြႃးၼႆႉ ပေႃးၶၢႆးၼႃႇလီႇၼႆႉ မၼ်းၽႂ်းဝႆႉလူင်ၼႆ မၼ်းဝႃႈ။ ပေႃးၶၢႆးၼႃႇလီႇၼႆႉ မၢတ်ႇၼႆႉ လုၵ်ႉတၢင်းၼႆႉႁဵတ်းၼႆ မၼ်းယွႆႉလူင်းႁဵတ်းၼႆ လူင်းၽႂ်းၼႆၼႃႇ မၼ်းဝႃႈ။ ၼႆႉၶွင်လူင်းၼႃႇ လူင်းၽႂ်းၼႆ မၼ်းဝႃႈ။ ပေႃးၶၢႆးၼႃႇလီႇလိူဝ်ၵႂႃႇၼႆႉ မၼ်းၼဵင်ႇၶိုၼ်ႈၼႆ ထိူင်းၼႆ မၼ်းဝႃႈ။ ၼႆႉပဵၼ်မွင်းဢႃႈ ၼႆႉၼေႃႈ၊ မွင်းဢႃႈ။ ၸႂ်ႁဝ်း မၼ်းၸပ်းၼႂ်းတြႃးၼႃႇ။ မိူဝ်ႈႁဝ်းတိုၵ်ႉမႃးၼင်ႈမႂ်ႇမႂ်ႇတႄႉၵေႃႈ 15 မိၼိတ်ႉ 20 မိၼိတ်ႉ 30 မိၼိတ်ႉၼႆတႄႉၵေႃႈ ဝေႇတၼႃႇႁဝ်းၵေႃႈ မၼ်းပႆႇမႃးတႄႉတႄႉဝႃႈဝႃႈၼႃႇ။ ပေႃး 30 မိၼိတ်ႉလိူဝ်ၵႂႃႇယဝ်ႉၼႆ ဢၼ်ၶိုၼ်ႈ ဢၼ်မူၺ်ႈ ဢၼ်သေႇ ဢၼ်တမ် ဢၼ်လိူတ်ႇ ဢၼ်မႆႈၼႆ မၼ်းၵေႃႈမႃးၵူႈမဵဝ်းမဵဝ်းၼႆ ၸႂ်ႁဝ်းၼႆႉ မၼ်းဢမ်ႇသဝ်းၼိမ်ဢဝ်ၼႃႇ၊ မၼ်းဢမ်ႇသဝ်းၼိမ်ဢေႃႈ။ ၵမ်းၵမ်း ၸႂ်ႁဝ်းၼႆႉ မၼ်းမီးတီႈတူဝ်ႁဝ်း၊ မၼ်းၸပ်းၼႂ်းတြႃး မၼ်းၵေႃႈၸပ်းတီႈမွင်းၼၼ်ႉတိၵ်းတိၵ်းၼႆႉ။ ၵမ်းၵမ်းၼႆႉ မိုၼ်းတူၺ်းၼိုင်ႈၶွၼ်ၵေႃႈႁဵတ်းၼေႃႈ။ ၸိူဝ်းပၢတ်ႈၼႃႇလီႇဝႆႉၵေႃႈ မိုဝ်းၶဝ်ဢမ်ႇၶူမ်းၵေႃႈ ႁဵတ်းၼႆ ႁဵတ်းမိူၼ်လမ်တူၺ်း မၼ်းမေႃၼႃႇ။ ၼႆႉမွင်းၼႆႉၼႃႇ၊ မွင်းမႃးမွင်းၼႆႉ ပေႃးႁဝ်း ၼႂ်းယေႃးၵီႇႁဝ်းၶဝ် လူဝ်ႇၶဝ်ႈတူဝ်ပွင်ႇၸႂ် ၵၢၼ်ၼိုင်ႈဢၼ်ၼၼ်ႉ ၵၢၼ်ၼိုင်ႈဢၼ်ၼႆႉ ၸမ်ဝႃႈ ႁဝ်းၶဝ်ႈၸႂ်ၼိူဝ်မၼ်းယူႇ ပေႃးဝႃႈၼႆၸိုင် ၼၼ်ႉ ၶၢဝ်းယၢမ်းမၼ်းသဵင်ႈၵႂႃႇၵေႃႈ ႁဝ်းဢမ်ႇတၼ်းႁူႉ။ ၼႆႉ မိူၼ်ၼင်ႇဝႃႈ ယေႃးၵီႇႁဝ်းၶဝ် ၼင်ႈတြႃး ပေႃးဝႃႈ ဝၼ်းႁဝ်းၼင်ႈလီမႃး ဢႃႇယုင်ႇႁဝ်းလႆႈလီမႃးၼႆ 1 ၸူဝ်ႈမူင်းၼႆႉ ဢၢပ်ႈၼႃႇ ၵမ်းဢႅၼ်ႇဝႆႉ သမ်ႉပေႃး ၶၢဝ်းယၢမ်းပေႃးတၼ်းထူဝ်းၵႂႃႇၼႆႉ ဢၢပ်ႈၼႃႇ မီးၶိုင်ႈမူင်းဝႆႉဢႃႈၼႆႉ ၼႆႉ မၼ်းပွင်ႇဝႃႈ ႁဝ်းၶဝ်ႈၸႂ်ၵၢၼ်ႁဝ်း။ ပေႃးဝႃႈၼင်ႈ ၼင်ႈႁေ 1 ၸူဝ်ႈမူင်း ပေႃးမီးထၢၼ်ႇၼိုင်ႈၵမ်ႇၽႃႇၼႆတႄႉ ၵေႃႉၼၼ်ႉ မၼ်းဢမ်ႇၸပ်းၸႂ်တြႃးၼႃႇ၊ ၸႂ်မၼ်းၵေႃႈ ၵႂႃႇၸပ်းတၢင်းၼွၵ်ႈႁေ ၵႂႃႇၸပ်းယၢမ်းမွင်းၵူၺ်းၼႆၼႆႉ။ ၸဝ်ႈသၢင်ႇပႃးၼႆႉၵေႃႈ ၼႆႉ ဢွၼ်တၢင်းယူႇမႃးၼႆႉ ဢၢၼ်ႇပီမၼ်းယူႇမႃးၼႆႉ ဢမ်ႇဢၢပ်ႈႁိုင်သင် ၼႆႉ လႆႈပႂ်ႉ 1 လိူၼ်ၼႆႉ ပႂ်ႉဝၼ်းလႂ်ဝၼ်းလႂ် ထိုင်မႃးဝၼ်းလႂ်ဝၼ်းလႂ် ပေႃးႁၵ်းမိုဝ်းႁေ ပႂ်ႉတွင်းမၢႆဝႆႉ လႆႈမႃးလိူၼ်ၼိုင်ႈၵေႃႈ မႆႈၽႅဝ်ၵႂႃႇတီႈသြႃႇၸဝ်ႈမၼ်း။ သြႃႇၸဝ်ႈၶႃႈ ၶႃႈႁဝ်းယဵၼ်းမႃး လႆႈလိူၼ်ၼိုင်ႈယဝ်ႉၼႆ ၵႂႃႇလၢတ်ႈတီႈၸဝ်ႈလူင်ဝႃႈၼႆ။ သြႃႇၸဝ်ႈ လႆႈလိူၼ်ၼိုင်ႈယဝ်ႉ။ သႃႇထု သႃႇထု ၸဝ်ႈသၢင်ႇဢိူၺ်း မႂ်းယဵၼ်းလႆႈတႄႉၼႆ။ မိူဝ်ႈၼႆႉ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ မႂ်းယဵၼ်းလႆႈယဝ်ႉ ၵဝ်ၸႂ်ႉမႂ်းယဵၼ်းလိူၼ်ၼိုင်ႈၼႆႉ မႂ်းယဵၼ်းလႆႈၼႆႉ ၶၼ်ႇထီႇမႂ်းၶႅမ်ႉယဝ်ႉၼႆ သြႃႇၸဝ်ႈမၼ်းယွင်ႈမၼ်းဝႃႈၼႆ။ သြႃႇၸဝ်ႈမၼ်းႁဵတ်းႁိုဝ်ဝႃႈ ယွင်ႈမၼ်းၼႃႇ။ ၵူၼ်းႁဝ်းၼႆႉ ပေႃးယွင်ႈၼႆ ၸွင်ႇမၼ်းၸိူၵ်ႈ ဢမ်ႇၸိူၵ်ႈ။ ၸိူၵ်ႈ။ ၵူၼ်းႁဝ်းၼႆႉ ၵမ်ႈၼမ်ၼမ် မၼ်းပဵၼ်ၵူၼ်းယွင်ႈၶိုၼ်ႈၵေႃႈ ဢၼ်ၼႆႉၼႃႇ။ ယေႃးၵီႇၶဝ် လူဝ်ႇၵႆႉယွင်ႈပၼ်ၼႆယဝ်ႉ ဝႃႈၼႆ။ လွင်ႈယွင်ႈၼႆႉလႄႈ ယႃႇပေဝႃႈႁင်တူဝ် ၶုၼ်ငရၢႆး ၶုၼ်ယမမၢင်းၼၼ်ႉ ပိူၼ်ႈၵေႃႈယွင်ႈမၼ်းတင်းၵဵဝ်ႇၵႂႃႇၼႆၼႆႉၼႃႇ။ မီးၵူၼ်းၵေႃႉမၼ်းယူႇၼႂ်းမိူင်းၵူၼ်းၼႆႉ မၼ်းၵႆႉယွင်ႈပိူၼ်ႈႁေ ဢၢမ်းၵိၼ်ပိူၼ်ႈႁေ ၵႂႃႇၽႅတ်ႈပိူၼ်ႈႁေ ႁဵတ်းၼၼ် လႅၼ်ၵိၼ်ၽႅတ်ႈၵိၼ်ပိူၼ်ႈ ယွင်ႈယွင်ႈပိူၼ်ႈႁေ ၽႅတ်ႈၵိၼ်ပိူၼ်ႈၼႆႉ မၼ်းတူၵ်းငရၢႆးၵႂႃႇ ၵႄႇငရၢႆးဢဝ် ၵႂႃႇၽႅဝ်မိူင်းငရၢႆး ယဝ်ႉၵေႃႈ ၶဝ်မႃးထတ်းသိၼ်မၼ်းတူၺ်း ႁဵတ်းသင် မီးပျႃႉသၼႃႇ မီးဢမူႉၸိူင်ႉႁိုဝ် မီးတၢင်းၽိတ်းၸိူင်ႉႁိုဝ်ၼႆ။ ၵူၼ်းၵေႃႉၼႆႉ မၼ်းယူႇမိူင်းၵူၼ်းၵေႃႈ မၼ်းယွင်ႈၵိၼ်ပိူၼ်ႈ ပႅတ်ႉၵိၼ်ပိူၼ်ႈၶႃႈ ၼႆ။ ဢေႃႈ ဢၢႆႈ မႂ်းယူႇမိူင်းၵူၼ်းၼၼ်ႉ မႂ်းပႅတ်ႉၵိၼ်လႅၼ်ၵိၼ်ပိူၼ်ႈ ဝႃႈၼႆႁႃႉၼႆ ၵႄႇငရၢႆး ၶုၼ်ယမထၢမ်မၼ်း။ မၼ်းၵေႃႈလွမ်တူၺ်းၼၢင်းၶုၼ်ငရၢႆးလီလီ မၼ်းၸင်ႇဝႃႈၵႂၢမ်းၶွင်ႈ ဢေႃႈ တၢင်းဢၼ်ၵဝ်ငိၼ်းမႃးတီႈမိူင်းၵူၼ်းႁေ တၢင်းဢၼ်ၵဝ်မႃးႁၼ်ၼႆႉ ဢမ်ႇမိူၼ်ၵၼ်သေဢိတ်းၼႆဝႃႈ။ မၼ်းတူၺ်းၼႃႈၶုၼ်ငရၢႆးႁေၼႃႇ ၶုၼ်ငရၢႆးဝႃႈ ဢၢႆႈ မႂ်းၶႂ်ႈဝႃႈသင်ၼႆၼႆ ၶုၼ်ငရၢႆးမၼ်းၶဝ်ႈၸႂ်ဝႃႈၼႆၼေႃႈ။ ဢေႃႈ ၶႃႈငိၼ်းပိူၼ်ႈဝႃႈ ၶုၼ်ယမမၢင်း ၶုၼ်ငရၢႆးၼႆႉ ႁၢင်ႈၸႃႉဝႃႈ ႁၢင်ႈၸႃႉၼႆဝႃႈ။ ၽိူဝ်ႇၶႃႈမႃးႁၼ်ၼႆတႄႉ ဢမ်ႇႁၢင်ႈၸႃႉၶႃႈလူင်ၼႆ ႁဵတ်းၼႆဝႃႈၸိူင်ႉၼႆၼႆၼေႃႈ။ သမ်ႉဢၢပ်ႈမီးၸႂ်လီဝႆႉၶႃႈလူင်ၼႆ ႁဵတ်းၼႆ ၵႂႃႇလွမ်တူၺ်းၼႃႈၶုၼ်ငရၢႆး။ ၵႄႇငရၢႆးဢွၼ်ႇၸိူဝ်းၼၼ်ႉ သမ်ႉဝႃႈ ၸဝ်ႈ ၸဝ်ႈ ဢၢႆႈၼႆႉ မိူဝ်ႈယူႇမိူင်းၵူၼ်းၵေႃႈ မၼ်းႁဵတ်းၼႆ ယွင်ႈပိူၼ်ႈမႃး မၼ်းမႃးယွင်ႈၸဝ်ႈႁဝ်းထႅင်ႈယဝ်ႉၼႆ ၼႆၼႃႇ။ ၶုၼ်ငရၢႆးသမ်ႉဝႃႈၸိူင်ႉၼႆ ႁႄႉ ဢၼ်မၼ်းလၢတ်ႈၼႆႉ မၢၼ်ႇမႅၼ်ႈဝႃႈ ပွႆႇလၢတ်ႈလႄႈ သမ်ႉဝႃႈၼႃႇ။ ပေႃးလၢတ်ႈၵႂၢမ်းယွင်ႈၼႆလႄႈ ၽႂ်ၽႂ်ၵေႃႈ မၼ်းတိုၼ်းႁၢၼ်ႉၸႂ်ဢိတ်းဢိတ်းၼၼ်ႉၼႃႇၼေႃႈ၊ ဢမ်ႇႁၢၼ်ႉၸႂ်ၼမ်ၵေႃႈ မၼ်းႁၢၼ်ႉၸႂ်ဢိတ်း။ ၸဝ်ႈယိူၼ်ႉလႆႈ ဢူတ်းယိူၼ်ႉလႆႈမႃး လိူၼ်ၼိုင်ႈၼႆႉၼႆၵေႃႈ ၶႅမ်ႉလႅပ်ႈယဝ်ႉၼေႃႈ၊ ၸဝ်ႈပေႃးလႆႈယိူၼ်ႉမႃး ၶၢဝ်းတၢင်းတင်းလိူၼ်ယဝ်ႉၼႆ။ ၵူၺ်းၵႃႈ ၵဝ်တူၺ်းမႂ်းၼႆႉ သင်ဝႃႈ မႂ်းသိုပ်ႇယိူၼ်ႉထႅင်ႈ 15 ဝၼ်းၵေႃႈ ဢၢပ်ႈတေလႆႈယူႇမႂ်း ဝႃႈၸိူင်ႉၼႆဝႃႈၼႃႇ သႅင်ဝႃႈၼေႃႈ။ ၸွင်ႇဢၢပ်ႈတေလႆႈဢႃႈ လႆႈယူႇၵႂႃႇၼေႃႈ ၼႆ။ မၼ်းၵေႃႈဝႃႈ ဢေႃႈ ၼႆယဝ်ႉ ၵမ်းၼႆႉၼႃႇ။ ယိူၼ်ႉၼႃႇ ယိူၼ်ႉထႅင်ႈ 15 ဝၼ်းၼႆၵေႃႈ မႃးယူႇထႅင်ႈ 15 ဝၼ်းၼႆႉ ၽွၼ်းလီယိူၼ်ႉၼၼ်ႉ သြႃႇၸဝ်ႈႁၼ်ဝႆႉထႃႈမိူဝ်းၼႃႈ ၽွၼ်းလီဢၼ်တေလႆႈယိူၼ်ႉၼၼ်ႉၼႆႉ သူၵေႃႈ ႁဝ်းၵေႃႈ ႁဵတ်းၼႆဢေႃႈ တေလႆႈသိုပ်ႇယိူၼ်ႉၵႂႃႇ။ ႁဝ်းႁဵတ်းၵၢၼ်တြႃး ႁဝ်းၵေႃႈသိုပ်ႇယိူၼ်ႉၼႆ ႁဝ်းတေလႆႈႁၼ်ၽွၼ်းလီမၼ်း။ ပေႃးဢမ်ႇသိုပ်ႇယိူၼ်ႉၼႆ ၸွင်ႇတေႁၼ်ၽွၼ်းလီမၼ်းႁိုဝ်။ ႁၼ်။ ပေႃးဢမ်ႇသိုပ်ႇယိူၼ်ႉၼႆ မၼ်းႁၼ်တီႈဢၼ်ႁဝ်းတိုၵ်ႉ ဢၼ်မၢၵ်ႇၵွၵ်ႇၶမ်ၼၼ်ႉတႄႉတႄႉၵေႃႈ ပေႃးႁဝ်းဢမ်ႇယိူၼ်ႉပူၼ်ႉၼႆ ၽၢႆႇပုၼ်ႉမၢၵ်ႇၵွၵ်ႇၼၼ်ႉ မီးသင် ၸွင်ႇႁဝ်းတေႁူႉ။ မၼ်းဢမ်ႇႁူႉလႆႈ ၼႆ သိုပ်ႇယိူၼ်ႉလႄႈၼႆ ၸဝ်ႈသၢင်ႇၵေႃႈ ယိူၼ်ႉထႅင်ႈ 15 ဝၼ်း ႁိုင်ဝႃႈႁိုင် ဢဝ်ၼႂ်းၸႂ်မၼ်းၵေႃႈ ႁဵတ်းၼၼ်ၼႆ လႆႈမႃး 15 ဝၼ်း သြႃႇၸဝ်ႈၶႃႈ ဝႆႈသႃတီႈၶႃႈ ၶႃႈယိူၼ်ႉမႃး 15 ဝၼ်းၵေႃႈ တဵမ်ထူၼ်ႈမိူဝ်ႈၼႆႉယဝ်ႉ။ သြႃႇၸဝ်ႈဝႃႈ ဢေႃႈ ၸႂ်ႈတႄႉၼေႃႈ။ သႃႇထု သႃႇထု ၸဝ်ႈသၢင်ႇဢိူၺ်း မႂ်းၼႆႉ ထွမ်ႇၵႂၢမ်းဝႃႈငၢႆႈတႄႉ ၼႆၼႆ သြႃႇၸဝ်ႈဝႃႈထႅင်ႈၵမ်းၼႆႉၼေႃႈ။ ထွမ်ႇၵႂၢမ်းဝႃႈငၢႆႈၵႃႈၼႆႉ ၸႂ်ႉမႂ်းယိူၼ်ႉလိူၼ်ၼိုင်ႈၵေႃႈ ယိူၼ်ႉမႃးလိူၼ်ၼိုင်ႈ ဢမ်ႇထဵင် ဢမ်ႇထီႇ ဢမ်ႇၼဵဝ်။ ၸႂ်ႉယိူၼ်ႉထႅင်ႈ 15 ဝၼ်းၼႆၵေႃႈ ဢေႃႈ ဢဝ်လီလီငၢမ်းငၢမ်း။ ပေႃးၼႆ ၵမ်းၼႆႉတႄႉ ၵမ်းလိုၼ်းသုတ်း ယိူၼ်ႉထႅင်ႈ 7 ဝၼ်းၼႆလႄႈ ဝႃႈၸိူင်ႉၼႆ ဝႃႈၼႆၼေႃႈ။ သြႃႇၸဝ်ႈဝႃႈ ယိူၼ်ႉထႅင်ႈ 7 ဝၼ်း ဝႃႈၼႆ။ ယိူၼ်ႉထႅင်ႈလၢႆဝၼ်းၵေႃႈ ယေႃးၵီႇၶဝ်ၵေႃႈ ယိူၼ်ႉထႅင်ႈ 7 ဝၼ်းၼႆလႄႈၼေႃႈ။ ၸွင်ႇတေယိူၼ်ႉလႆႈ။ ၶျေႃးၵေႃႈ မၼ်းလႆႈၼေႃႈ။ တြႃးယိူၼ်ႉၶျေႃး ႁိုဝ်ဝႃႈၸိူင်ႉၼႆၼေႃႈ။ ယိူၼ်ႉၶျေႃး ယိူၼ်ႉထႅင်ႈ 7 ဝၼ်းလႄႈ ၵမ်းၼႆႉတႄႉ ဢမ်ႇၶိုၼ်းၸႂ်ႉယိူၼ်ႉထႅင်ႈဢႃႈ ပေႃးတဵမ် 7 ဝၼ်းယဝ်ႉတႄႉ ၸဝ်ႈၶႆႈသိၵႆႈထၵ်ႉၼႆၵေႃႈ တေပၼ်ၶေႃႈဢၼုၺၢတ်ႈ လီလီငၢမ်းငၢမ်းဢဝ်ၼႃႇၼႆ။ ဢေႃႈ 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 ၼႆ ၵႂႃႇပတ်းယူးပတ်းသင်ႁေလႄႈၼႆ ႁဵတ်းဝေႇဝိသႃႇႁေလႄႈၼႆ မၼ်းၵေႃႈယူႇထႅင်ႈ 7 ဝၼ်းၼႆ ယဝ်ႉၵႂႃႇပဵၼ် ၵမ်းၼႆႉ ၶမ်ႈထီႉၸဵတ်းၼၼ်ႉၼႆ ၽူၼ်လူင်လူမ်းလူင်ၼႆႉ မႃးႁႃယႂ်ႇႁႃလူင် လူမ်းလူင် မႃးပတ်ႉႁေ မႃးႁႆႈသႂ်ႇႁိူၼ်း ပုင်ႇၼႃး သွင်ၵေႃႉၽူဝ်မေး ဢၼ်ယုမ်ႇယမ်ၽြႃးၼၼ်ႉ ဢဝ်ႁိူၼ်းၶဝ်လၼ်ႇပႅတ်ႈဢႃႈ ၵၢင်ၶိုၼ်းလူင်ၼႆႉ။ ႁိူၼ်းၶဝ်လၼ်ႇႁေၵေႃႈ ၽူဝ်မၼ်းၵေႃႈတၢႆ မေးမၼ်းၵေႃႈတၢႆ လုၵ်ႈၸၢႆးသွင်ၵေႃႉၵေႃႈတၢႆ လုၵ်ႈယိင်းဢွၼ်ႇမၼ်းၵေႃႈတၢႆပႅတ်ႈႁေၵမ်းၼႆႉ တၢႆပႅတ်ႈႁေၵမ်းၼႆႉ ပွင်ႇမိူင်းလႅင်းမႃး ပိူၼ်ႈၵေႃႈမႃးဢဝ် ၵႂႃႇၵႂႃႇၸုတ်ႇၾႆးပႅတ်ႈႁေ ၵႂႃႇၸုတ်ႇၾႆးပႅတ်ႈႁေ ၸဝ်ႈသၢင်ႇၵေႃႈဢမ်ႇပႆႇႁူႉ။ မၼ်းၵေႃႈဝႃႈ ဢူဝ်း ပေႃးထၢၵ်ႈၵႂႃႇလႆႈမိူဝ်ႈၼႆႉတႄႉ လႆႈႁၼ်ၼႃႈဢွၼ်ႇမၼ်းဢဝ်ၵႂႃႇ ၼႆ မၼ်းၵေႃႈဝူၼ်ႉဝႆႉၼႂ်းၸႂ်မၼ်းၼႆ ဢၼ်သိၵ်ႈဢၼ်ထၢၵ်ႈႁေ တေမိူဝ်းယူႇ ဢဝ်မေးႁေ တေမိူဝ်းယူႇ ႁဵတ်းလဵင်ႉပေႃႈမႄႈဢေႃႈ ဝႃႈၸိူင်ႉၼႆ ၼႂ်းၸႂ်မၼ်းဝူၼ်ႉဝႆႉ။ 7 ဝၼ်းၵေႃႈတဵမ်ယဝ်ႉ ၵေႃႈမႃးၵၼ်ႇတေႃးသြႃႇၸဝ်ႈ သြႃႇၸဝ်ႈ 7 ဝၼ်းဢၼ်ဝႃႈၼၼ်ႉ သြႃႇၸဝ်ႈၸႂ်ႉၶႃႈယိူၼ်ႉၼႆၵေႃႈ မႂ်းတႄႉ တေပၼ်ၶႃႈသိၵ်ႈၵေႃႈ တႄႉတႄႉၶႃႈယူဝ်ႉ၊ ဢမ်ႇၸႂ်ႉယိူၼ်ႉထႅင်ႈယဝ်ႉၶႃႈယူဝ်ႉၼႆ။ ဢမ်ႇၸႂ်ႉယဝ်ႉ။ ၵမ်းၼႆႉ ပေႃးၼၼ်ၵေႃႈ မႃးလႄႈ မႃးၸွမ်းၵဝ်လႄႈ ႁဝ်းၵႂႃႇတီႈထိူၼ်ႇၼႆႉ တီႈၼိုင်ႈၼႆ။ ၵမ်းၼႆႉ ႁွင်ႉၵႂႃႇၼႂ်းထိူၼ်ႇ တီႈဢမ်ႇပေႃးၸမ်ပေႃးၵႆၵျွင်းၶဝ်ၼၼ်ႉၼႆႉ ႁွင်ႉၶဝ်ႈၵႂႃႇၼႂ်းထိူၼ်ႇၼႆ။ ၵမ်းၼႆႉ ယဝ်ႉ ပေႃးၵႂႃႇၽႅဝ်ၵႂႃႇတီႈၼႂ်းထိူၼ်ႇၼၼ်ႉၼႆႉ တီႈၼိူဝ်ၵၢင်ႁၢဝ်ၼႆႉ ႁၼ်ၶုၼ်ၽီၵေႃႉၼိုင်ႈ ၶီႇၸၢင်ႉၽိူၵ်ႇႁေ မိၼ်ၵႂႃႇဝႃႈၼႆ။ ၸဝ်ႈသင်ႇၶိၸႃႉ မၼ်းပဵၼ်ရႁၢၼ်းတႃႇၼႆ ဢဝ်ဢထိထၢၼ်ႇႁႂ်ႈၸဝ်ႈသၢင်ႇၼၼ်ႉႁၼ်ၼႃႇ။ ၶုၼ်ၽီၶီႇၸၢင်ႉၽိူၵ်ႇႁေ မိၼ်ၵႂႃႇ။ သမ်ႉဢၼ်ၸွမ်းၸၢင်ႉၽိူၵ်ႇၼၼ်ႉ သမ်ႉပဵၼ်ၶုၼ်ၽီထႅင်ႈၵေႃႉ သမ်ႉၶီႇမႃႉၽိူၵ်ႇႁေ မိၼ်ၵႂႃႇ။ ၵမ်းၼႆႉ ဢၼ်ၽၢႆႇလင်ၼၼ်ႉ သမ်ႉပဵၼ်ၼၢင်းၽီႁၢင်ႈလီလီဢွၼ်ႇထႅင်ႈၵေႃႉ သမ်ႉၶီႇဝေႃးမိၼ်ၼႆႉ သမ်ႉမိၼ်ၵႂႃႇ ၶဝ်သၢမ်ၵေႃႉၼႆႉ ၽီသၢမ်ၵေႃႉၼႆႉ မိၼ်ၵႂႃႇ။ ၸဝ်ႈသၢင်ႇၵေႃႈလႆႈႁၼ်။ ၵမ်းၼႆႉ သမ်ႉတီႈၼႂ်းႁူၺ်ႈ တီႈယုမ်ႇလူင်ၼၼ်ႉ ၼႂ်းထိူၼ်ႇၼၼ်ႉ သမ်ႉမီးပိတ်ႉတႃႇ သွင်ၵေႃႉၽူဝ်မေးဝႃႈၼႆ။ ပိတ်ႉတႃႇသွင်ၵေႃႉၽူဝ်မေး ႁၢင်ႈၸႃႉ မဵၼ်တူႇမဵၼ်ၼဝ်ႈ တင်းတူဝ်တင်းၶိင်း ဢၢပ်ႇလိူတ်ႈဢၢပ်ႇယၢင်ႈၼႆႉ ႁၢင်ႈၸႃႉ ႁၢင်ႈၸႃႉ လီၵေႃႈလီၵေႃႈလီၵၢၵ်ႇလူင် ၸဝ်ႈသၢင်ႇႁၼ်ၼႆႉၼႃႇ တင်းၸဝ်ႈသၢင်ႇၵိတ်ႉၸႃႉ တင်းၸဝ်ႈသၢင်ႇဝၼ်းဢၼ်ၶႂ်ႈထၵ်ႉၼႆႉၵေႃႈႁၼ်ၼႆႉ ပေႃးဝႃႈႁဵတ်းၼၼ်ၵေႃႈ ႁၼ်မႃႉ ၸၢင်ႉႁေ မႃႉႁေ ဝေႃးႁေ မိၼ်ၵႂႃႇၵၢင်ႁၢဝ်ၼႆႉ ဢၼ်ပိတ်ႉတႃႇသွင်တူဝ်ၼႆႉ သမ်ႉႁွင်ႉသႅၼ်ႇဝႃႈ ယႃႇပေလိုမ်းႁဝ်းလႄႈ သမ်ႉမိၼ်ၵႂႃႇတၢင်းလႂ်လႃႇ ၼႆ ႁွင်ႉသဵင်လိၵ်ႈသဵင်ၶဵဝ်ဢႃႈၼႆႉ။ တူၺ်းထိုင်ႁဝ်းၽွင်ႈလႄႈ တူၺ်းထိုင်ၵူၼ်းထဝ်ႈသွင်ၵေႃႉၼႆႉၽွင်ႈလႄႈ ၼႆ သမ်ႉတေၵႂႃႇတၢင်းလႂ်လႃႇ ၼႆ။ ၼၼ်ႉၵေႃႈသမ်ႉဝႃႈ ႁဝ်းမီးပၢင်ၵုမ်ၽီၼႆ ႁဝ်းမီးပၢင်ၵုမ်ၽီ ႁဝ်းလူဝ်ႇၵႂႃႇဢေႃႈ ၼႆ ပူၼ်ႉၵႂႃႇပႅတ်ႈၼႆ။ ၵမ်းၼႆႉ ၸဝ်ႈသၢင်ႇၵေႃႈ သမ်ႉထၢမ်ၸဝ်ႈသၢင်ႇၵိတ်ႉသ သြႃႇၸဝ်ႈၶႃႈ ဢၼ်မိၼ်ၵႂႃႇၼိူဝ်ၵၢင်ႁၢဝ်သၢမ်ဢၼ်ၼႆႉ ၼၼ်ႉပဵၼ်သင်ၶႃႈ ၼႆ။ ၸဝ်ႈၶႂ်ႈႁူႉႁႃႉ ၼႆ။ ၶႂ်ႈႁူႉဢိူဝ်ႈ။ ပေႃးၶႂ်ႈႁူႉၵေႃႈ ထၢမ်တူၺ်းၶဝ်လႄႈ ထၢမ်တူၺ်းတူဝ်ၶဝ်လႄႈ။ ၶႃႈလၢတ်ႈတေႃႇၶဝ်လႆႈယူႇႁႃႉ ၼႆ။ လၢတ်ႈလႆႈဢိူဝ်ႈ ၸဝ်ႈသၢင်ႇ ၼႆ။ လၢတ်ႈၼႆ။ ၸဝ်ႈသၢင်ႇၵေႃႈထၢမ် ပုၵ်ႉၵူဝ်ႇၶုၼ်ၽီ ဢၼ်ၶီႇၸၢင်ႉမိၼ်ၼႆႉ တေၵႂႃႇတၢင်းလႂ် ၼႆဝႃႈ။ ၵွပ်ႈပိူဝ်ႈသင် သမ်ႉပေႃးလႆႈမႃးၶီႇၸၢင်ႉမိၼ်ၼႆႉ တေၵႂႃႇတၢင်းလႂ်ၼႆ လၢတ်ႈၼႄႁဝ်းၸဝ်ႈသၢင်ႇဢိတ်းၼိုင်ႈ ၼႆ။ ဢမ်ႇတၼ်းလၢတ်ႈ ၸဝ်ႈသၢင်ႇဢိူၺ်း၊ ႁဝ်းမီးပၢင်ၵုမ် လူဝ်ႇၵႂႃႇၶိုတ်းပၢင်ၵုမ် ၼႆ။ ထၢမ်တူၺ်း ၸဝ်ႈၶီႇမႃႉၽိူၵ်ႇၼၼ်ႉလႄႈ ၼႆ။ မႃးထၢမ်တူၺ်း ၵေႃႉၶီႇမႃႉၽိူၵ်ႇ၊ ၵေႃႉၶီႇမႃႉၽိူၵ်ႇၵေႃႈဝႃႈ ဢမ်ႇတၼ်းလၢတ်ႈ ၼႆဝႃႈ။ ပေႃးတေလၢတ်ႈၵႂၢမ်းၼႆ မၼ်းတေတူၵ်းလိုၼ်းပၢင်ၵုမ်။ ထၢမ်တူၺ်း ဢၼ်ၶီႇဝေႃး၊ ဢၼ်ၶီႇဝေႃးၵေႃႈဝႃႈ ႁဝ်းၶႃႈဢမ်ႇတၼ်းလၢတ်ႈ။ ထၢမ်တူၺ်း ပိတ်ႉတႃႇသွင်တူဝ်ၽူဝ်မေးၼၼ်ႉလႃႈ ဝႃႈၸိူင်ႉၼႆ ဝႃႈတီႈၸဝ်ႈသၢင်ႇဝႆႉ။ ဢူဝ်ႈ ၸဝ်ႈထၢမ်ပိတ်ႉတႃႇၶႃႈဝႃႈ ပိတ်ႉတႃႇမေႃလၢတ်ႈၵႂၢမ်းမေႃဝႃႈၼႆ။ ၵႂႃႇထၢမ်တူၺ်းလႄႈ ၸဝ်ႈသၢင်ႇၼႃႇ။ ၸဝ်ႈသၢင်ႇၵေႃႈ ၵႂႃႇယူႇဢမ်ႇၸမ်ၵႆ ထၢမ်တူၺ်း ပိတ်ႉတႃႇ ဢၼ်သွင်ၵေႃႉ ဢၼ်ၶီႇမိၼ်ၵႂႃႇၵၢင်ႁၢဝ်ၼၼ်ႉ ၼၼ်ႉၶဝ်တေၵႂႃႇလႂ်ဝႃႈၼၼ်ၼႆ။ ၶဝ်တေၵႂႃႇပၢင်ၵုမ် ၼၼ်ႉၼႆ။ ဢေႃႈ ပေႃးၼႆၵေႃႈ သူႁူႉၸၵ်းၵၼ်ဝႃႈၼႆ။ ႁူႉၸၵ်းၼႆ။ ပဵၼ်ၽႂ်လႃႇၼၼ်ႉၼႆ။ ဢၼ်ၶီႇၵႂႃႇ ၶီႇမႃႉမိၼ်ၼႆလႄႈ ၶီႇၸၢင်ႉမိၼ်ၼႆလႄႈ ၵႂႃႇဢွၼ်တၢင်းၼၼ်ႉ မၼ်းဢမ်ႇၸႂ်ႈၽႂ် ၼၼ်ႉပဵၼ်လုၵ်ႈၸၢႆးလူင်ၶဝ်။ ဢၼ်ၶီႇမႃႉၼၼ်ႉ သမ်ႉပဵၼ်လုၵ်ႈၸၢႆးၵၢင်ၶဝ်။ ဢၼ်ၶီႇဝေႃးၼၼ်ႉ သမ်ႉပဵၼ်လုၵ်ႈယိင်းသၢဝ်ၶဝ်ၼႆ။ ႁႃး သူမီးလုၵ်ႈယိင်းသၢဝ်ႁေႁႃႉ ၼႆၼႃႇ။ ပေႃးပဵၼ်ၼႆ ၶိူဝ်းသွင်ၵေႃႉၽူဝ်မေးၼႆႉ သမ်ႉပဵၼ်ၽႂ်လႃႇ ၼႆၼၼ်ႉ။ ၵမ်းၼႆႉ ပိတ်ႉတႃႇလူင် သွင်ပူႇယႃႈၼၼ်ႉ ၸင်ႇဝႃႈ ႁဝ်းဢမ်ႇပဵၼ်ၽႂ်၊ ႁဝ်းပဵၼ်ဢူႈဢဝ်မႄႈဢႃသူ ဢူႈဢဝ်မႄႈဢႃၸဝ်ႈသၢင်ႇၼႆ။ ႁဵတ်းႁိုဝ် သမ်ႉပေႃးတၼ်းမႃးပဵၼ် ပေႃးဝႃႈ ပိတ်ႉတႃႇလူင်လႃႇၼႆ ၶိူဝ်းသွင်ၵေႃႉၽူဝ်မေးၼႆႉၼႆ။ ၵမ်းဝႃႈ ၽူၼ်လူင်လူမ်းလူင်မႃးႁေ မႃးဢဝ်ႁိူၼ်းႁဝ်း လၼ်ႇတဵင်ႁဝ်းတၢႆပႅတ်ႈ ပေႃႈမႄႈလုၵ်ႈတင်းႁေႃတင်းႁိူၼ်းၼႆ။ ႁႃးသွင်ပူႇယႃႈၼႆႉတႄႉ ႁႃးဢမ်ႇၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈၼႃႇ၊ တေႃႇၸဝ်ႈမႃးၼုင်ႈသင်ႇၵၢၼ်းၼႆႉ ႁဝ်းတမ်းဢမ်ႇၼပ်ႉယမ်ႁေဢိတ်းလူင်ၼႆ လႃႇလႃႇပွင်ႉပွင်ႉ ႁၼ်သင်ႇၶႃႇယၢၼ်းၶဝ်ၸဝ်ႈၵေႃႈ မႃးလႃႇလႃႇပွင်ႉပွင်ႉၼႆ ယၢမ်းလဵဝ် ဢၵုသူဝ်ႇဝၸီႇၵမ်ႇႁဝ်းၼၼ်ႉ ႁဝ်းလႆႈလႃႇလႆႈပွင်ႉ ဝႃႈတီႈသင်ႇၶႃႇယႁၢၼ်း ဢၼ်ဝႃႈၼၼ်ႉ ၼႆႉဝူတ်ႈမၼ်းၼၵ်းဢႃႈ၊ ပေႃးဝႃႈတီႈသင်ႇၶႃႇယႁၢၼ်းၼႆႉ ဝူတ်ႈမၼ်းၸွင်ႇၼၵ်းႁိုဝ်။ ၼႆႉမႃးတၢႆႁေပဵၼ်ပိတ်ႉတႃႇၼႆႉ ႁဝ်းဝႃႈ သင်ႇၶႃႇယႁၢၼ်းၼႆႉ ၵိၼ်ၶွင်လၢႆပိူၼ်ႈ မေႃၵိၼ်ၶွင်ၸဝ်ႈၵဝ်ႇၼႆၼႃႇ မေႃႁႃၵိၼ်ႁင်းၵူၺ်း ဝႃႈၼႆ။ မိူၼ်တင်းၵူၼ်းဢၼ်ၸုပ်ႇၵိၼ်လိူတ်ႈ ၸုပ်ႇၵိၼ်ဢွၵ်းပိူၼ်ႈဢေႃႈၼႆ ႁဝ်းလႆႈဝႃႈၽိတ်း ဝႃႈယႂ်ႇသႂ်ႇသူတ်ႇၸိူင်ႉၼႆၼႆ။ ယၢမ်းလဵဝ်ဝူတ်ႈၼၼ်ႉၼႃႇ ဢဝ်ႁဝ်းမႃးပဵၼ်ပိတ်ႉတႃႇလူင်ဢေႃႈ ပိတ်ႉတႃႇပိတ်ႉတူႇလူင်ဢေႃႈ ၸဝ်ႈသၢင်ႇဢိူၺ်းၼႆ။ ဢေႃႈ ပေႃးၼႆ ဢၼ်ပဵၼ်လုၵ်ႈၸၢႆးၼၼ်ႉ ၶဝ်သမ်ႉလႆႈႁဵတ်းၵၢၼ်သင်လႃႇ။ ၶဝ်ပၼ်ႁဝ်းၵူၼ်းထဝ်ႈႁူႉ ၶဝ်လုၵ်ႈၸၢႆးလုၵ်ႈယိင်းသၢမ်ၵေႃႉၼၼ်ႉလႄႈ ၶဝ်လၵ်ႉလွမ်ႁေ လူႇလူႇတၢၼ်းတၢၼ်း သင်ႇၶႃႇယႁၢၼ်းၶဝ် လူႇၶဝ်ႈၼမ်ႉသွမ်းပၢၼ်းလႄႈ ယၢမ်းလဵဝ် ၶဝ်တၢႆႁေ ၵေႃႈပဵၼ်ၶုၼ်ၽီ သတုမႁႃႇယိတ်ႉ ယၢမ်းလဵဝ် ၶဝ်ၵေႃႈၶိုၼ်ႈပၢင်ၵုမ်ၽီၶဝ်ဝႃႈၼၼ်ၼႆ။ ၶဝ်တႄႉ လႆႈၵတ်းယဵၼ် လႆႈႁွတ်ႈထိုင်မိူင်းၽီ။ ဢၼ်ႁႃးသွင်ပူႇယႃႈၼႆႉတႄႉ ၵွပ်ႈပိူဝ်ႈလႃႇသင်ႇၶႃႇယႁၢၼ်း ဢမ်ႇမီးၸႂ်ၼပ်ႉယမ် သင်ႇၶႃႇယႁၢၼ်း ဢမ်ႇယုမ်ႇယမ်ၽြႃးၼႆႉ ၵွပ်ႈပိူဝ်ႈမၢၼ်ႇမႃႇၼႃႉႁဝ်းႁႅင်းယႂ်ႇၼႃႇ ဝႃႈယႂ်ႇသႂ်ႇသူတ်ႇတီႈယႁၢၼ်းၼႆ ဝူတ်ႈၼၼ်ႉ မႃးၵွင်ႁူဝ်ႁႃးမူတ်းမူတ်းယဝ်ႉ ႁႃးသွင်ပူႇထဝ်ႈၼႆႉၼႆ။ ဢေႃႈ လီဢီးလူတႄႉဝႃႈ ၸဝ်ႈသၢင်ႇၵေႃႈဝႃႈ ဢမ်ႇၸၢင်ႈႁဵတ်းႁိုဝ်။ ပေႃးၼႆ တၢင်းၵိၼ်တၢင်းယႅမ်ႉ သွင်ၶိူဝ်းၽူဝ်မေး သမ်ႉလႆႈၵိၼ်သင်လႃႇၼႆၼႆႉ ထၢမ်။ ႁႃးၸၢင်ႈၵႂႃႇမီးတၢင်းၵိၼ်တၢင်းယႅမ်ႉႁင်ၼႆဝႃႈ ၼႆႉ ယွၼ်ႉပိူဝ်ႈဝႃႈ ၶဝ်ဝႃႈ သင်ႇၶႃႇယႁၢၼ်းၼႆႉ ၵိၼ်ၶဝ်ႈလၢႆပိူၼ်ႈ ၵိၼ်လိူတ်ႈပိူၼ်ႈ ၵိၼ်ၸိၵ်းတွၵ်ႇၸွၵ်းပိူၼ်ႈၼႆ ဝႃႈၸိူင်ႉၼႆလူး။ ၶဝ်ဝႃႈ ၵိၼ်ၸိၵ်းတွၵ်ႇၸွၵ်းပိူၼ်ႈၼႆဝႃႈ။ ၵိၼ်ႁင်ၵေႃႈ ပိူၼ်ႈႁိူဝ်ႇလႆၶႆႈယွႆႉမႃး ၶဝ်သမ်ႉဢဝ်တြႃးၼိၵ်ႈ ဢဝ်တြႃးငရၢႆးလွၵ်ႇပိူၼ်ႈၼႆ ဢဝ်မိူင်းၽီၶျေႃးပိူၼ်ႈၼႆ သမ်ႉၵိၼ်ၶွင်လီပိူၼ်ႈၼႆ ၵိၼ်ၸိၵ်းတွၵ်ႇၸွၵ်းပိူၼ်ႈၼႆ ၶဝ်ဝႃႈၸိူင်ႉၼႆၼႆ။ ၵမ်းၼႆႉ ၽိူဝ်ႇၶႃႈမႃးပဵၼ်ပိတ်ႉတႃႇၼႆ ၶႃႈဢမ်ႇၶိုၼ်းၵိၼ်ၸိၵ်းတွၵ်ႇၸွၵ်းၵၼ်ဝႃႈၼႆ။ ၶႃႈႁဵတ်းႁိုဝ်ၵိၼ်ၸိၵ်းတွၵ်ႇၸွၵ်းၵၼ်ၼႆ ၽူဝ်မၼ်းၵေႃႈ ယိပ်းၶွၼ်ႉၸွၵ်းလဵၵ်းယႂ်ႇယႂ်ႇလူင်ဢၼ်ၼိုင်ႈဝႃႈၼႆ။ မေးမၼ်းၵေႃႈ သမ်ႉယိပ်းၶွၼ်ႉၸွၵ်းလဵၵ်းယႂ်ႇယႂ်ႇဢၼ်ၼိုင်ႈ။ ၽူဝ်ပေႃႉႁူဝ်မေးတုၵ်ႉၼႆ မေးၵေႃႈသမ်ႉၶိုၼ်းပေႃႉႁူဝ်ၽူဝ်တုၵ်ႉၼႆ သူတ်ႇဢွၵ်ႇမႃးယႂ်ႇယႂ်ႇ ပဵၼ်တိုင်ႇၼွင်လူင်ယႂ်ႇမႃးႁေ ဢွၵ်ႇလိူတ်ႈမႃးၼႆ ၽူဝ်မၼ်းၵေႃႈ ဢဝ်သူပ်းမၼ်းၼႆႉၵေႃႈ ၶူပ်းၵိၼ် ၸုပ်ႇၵိၼ်လိူတ်ႈႁူဝ်မေးမၼ်းၼႆဝႃႇ။ မေးၵေႃႈသမ်ႉၶိုၼ်းၵၢၼ်ႉၽူဝ်မၼ်းၼႆႉ ၸုပ်ႇၵိၼ်ႁႂ်ႈၼႆ ပေႃးမူတ်းၵႂႃႇယဝ်ႉၼႆ သမ်ႉၶိုၼ်းတႅၼ်ႇၵၼ်ထႅင်ႈဝႃႈၼႆ။ ၼႆႉၵိၼ်ၸိၵ်းတွၵ်ႇၸွၵ်းဝႃႈၼႆ ဝႃႈတီႈရႁၢၼ်းၵိၼ်ၸိၵ်းတွၵ်ႇၸွၵ်းဝႃႈၼႆၼေႃႈ။ ၽႂ်သမ်ႉၶိုၼ်းလႆႈၵိၼ်ၵေႃႈမႄႈ၊ ၽႂ်သမ်ႉၶိုၼ်းလႆႈတွၵ်ႇၵေႃႈမႄႈ။ လႆႈႁဵတ်းၼၼ် ဢၢပ်ႇလိူတ်ႈဢၢပ်ႇယၢင်ႈယူႇၼၼ်ႉ ၵိၼ်တၢၼ်ႇႁိုဝ်ၵေႃႈသမ်ႉဢိမ်ႇလႆႈဝႃႈၼႆ။ ၵမ်းၼႆႉ ၸဝ်ႈသၢင်ႇၸွင်ႇသင်ႇဝႃႈ ၶိူဝ်းသမ်ႉလႆႈႁဵတ်းၸိူင်ႉၼႆၵိၼ်ၵၼ် ၶိူဝ်းမၼ်းပဵၼ် ၽဝပိတ်ႉတႃႇၼႆႉ ၶိူဝ်းသွင်ၵေႃႉ ႁၵ်ႉၵၼ်မိူၼ်ၸိူင်ႉၼင်ႇမိူင်းၵူၼ်းယူႇႁႃႉၼႆဝႃႈၼႆ။ ႁၵ်ႉၵၼ်မိူၼ်ၸိူင်ႉၼင်ႇမိူင်းၵူၼ်းယူႇႁႃႉၼႆ။ ပိတ်ႉတႃႇသွင်ၽူဝ်မေးၸင်ႇဝႃႈ ႁိုဝ်ၵႂႃႇၸၢင်ႈႁၵ်ႉၵၼ်ၼႆဝႃႈ။ ၵွပ်ႈပိူဝ်ႈတွင်ႉမႆႈသႆႈလိူတ်ႈၼႃႇလႄႈ ၽူဝ်မေးၵၼ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ႁႅမ်ႁူဝ်ၵၼ်ၼႆ ၶိုၼ်းၵိၼ်လိူတ်ႈၵၼ်ယူႇၼၼ်ႉဢေႃႈၼႆၼေႃႈ။ ဝူတ်ႈဝၼ်းလင်ဢၼ်ဝႃႈၼႆႉ မၼ်းလီၵူဝ်ၼႃႇ ပေႃးဝႃႈၽိတ်းၺႃးမႅၼ်ႈ သႃႇသၼႃႇၽြႃးပဵၼ်ၸဝ်ႈ ၽိတ်းၺႃးပႅတ်ႈသင်ႇၶႃႇရႁၢၼ်း ဢၼ်ဝႃႈၼၼ်ႉ ဝႃႈယႂ်ႇသႂ်ႇသူတ်ႇ ဢၼ်ဝႃႈၼၼ်ႉ မၼ်းၶိုၼ်းမႃးၽူတ်ႇ ၶိုၼ်းမႃးၸပ်းတူဝ်ႁဝ်းၶိုၼ်းၼႆ တူၺ်းပိတ်ႉတႃႇသွင်ၵေႃႉၼႆႉ ၼႆႉမၼ်းလီၵူဝ်ၵႃႈႁိုဝ်ၼၼ်ႉၼေႃႈ။ တၢင်းၵိၼ်ၶႃႈၼႆႉ ဢမ်ႇမီးသင်ၼႆႉ ဢဝ်ၶွၼ်ႉတွႆႇႁူဝ်ၵၼ်ၼႆႉ ပေႃးသူတ်ႇမႃး ဢွၵ်ႇလိူတ်ႈမႃး သမ်ႉႁိမ်ၵၼ်ၵိၼ်ဝႃႈၼႆၼႃႇ။ ၵဝ်ၵေႃႈႁိမ် ၵဝ်ၵေႃႈၵၼ်ႉၼႆ ၶူပ်းႁူဝ်မႂ်း မႂ်းၵေႃႈၵၼ်ႉၼႆ ၶူပ်းႁူဝ်ၵဝ်ၼႆ ႁဝ်းဝူၼ်ႉတူၺ်းလူး တီႈလီၵျေႃႇ ၸွင်ႇလႆႈမီးသင်ၼႆၼၼ်ႉ မီးသင် ၸွင်ႇလီၵူဝ် ဢမ်ႇလီၵူဝ်။ ပေႃးလီၵူဝ်ၼႆ ႁဝ်းလူဝ်ႇလႆႈဝႄႈသူပ်းႁဝ်းဢႃႈၼႃႇ။ တေလႆႈဝႄႈသင်ၵေႃႈ တေဢမ်ႇလႆႈသႄႉၼႄးသင်ႇၶႃႇရႁၢၼ်းၼေႃႈ။ သင်ႇၶႃႇရႁၢၼ်းဢၼ်ဝႃႈၼၼ်ႉ ၶဝ်ၸဝ်ႈ မၼ်းပဵၼ်ၼုင်ႈသင်ႇၵၢၼ်း မႆသင်ႇၵၢၼ်းၽြႃးပဵၼ်ၸဝ်ႈၼႆႉ ၼႆႉႁဝ်းလူဝ်ႇလႆႈဝႄႈၼႃႇ။ ၸဝ်ႈၼၼ်ႉပဵၼ်ၼၼ်ပဵၼ်ၼႆၼႆႉ ႁဝ်းႁူႉႁဝ်းႁၼ်ၼႆႉ ႁဝ်းဢမ်ႇလႆႈဝႃႈ ၼႆႉ ပိင်ႇၺႃႇသီႇၶဝ် ၵူၼ်းမီးပိင်ႇၺႃႇၶဝ်ဝႃႈၸိူင်ႉႁိုဝ် ႁဝ်းတူၺ်းသင်ႇၶႃႇရႁၢၼ်းၼၼ်ႉ ႁဝ်းလူဝ်ႇလႆႈမေႃတူၺ်းဝႃႈ လူဝ်ႇလႆႈႁဵတ်းသင်ၵေႃႈ လူဝ်ႇလႆႈမေႃတူၺ်း။ ပဵင်းၼင်ႇႁဝ်းႁၼ်ႁဝ်းလၢတ်ႈၵႂႃႇမူတ်းမူတ်းၼၼ်ႉ မၼ်းၵႂႃႇၺႃးၵၼ်မူတ်းမူတ်းဢႃႈ။ သင်ႇၶႃႇၼႆႉ ၸွင်ႇမၼ်းပႃးၵႂႃႇမူတ်းႁိုဝ်။ သင်ႇၶေႃးၼေႃႈ တုတိလေႃးၼႃႇမၼတ်ႉထိၼႆႉ သင်ႇၶႃႇဢၼ်ဝႃႈၼၼ်ႉ မၼ်းပႃးမူတ်းမူတ်း ပႃးၸဵမ်ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်ၸိူဝ်းၼႆႉ တီႈၸဵမ်ၸဝ်ႈၵွၼ်းတိၺ်ႇၺႃႇၼၼ်ႉ ပဵၼ်သင်ႇၶႃႇမူတ်းမူတ်း။ ပေႃးဝႃႈ သင်ႇၶႃႇၸိူဝ်းၼၼ်ႉ ပဵၼ်ၼၼ်ပဵၼ်ၼႆၼႆ ၸွင်ႇမၼ်းပႃးၸဝ်ႈရႁၼ်းတႃႇမူတ်းမူတ်းဢေႃႈႁိုဝ်။ ပေႃးဝႃႈၸိူင်ႉၼၼ်ၵႂႃႇၼႆ တေမိူၼ်ၸိူင်ႉၼင်ႇ ပိတ်ႉတႃႇသွင် ပူႇယႃႇၽူဝ်မေး ဢၼ်မႃးၼႂ်းဝိမႃႇၼဝုတ်ႉထုၼႆႉၼေႃႈ ဢုတၵဝၵ်ႈၼၼ်ႉၼႃႇ တေပဵၼ်ၸိူင်ႉၼၼ်ၼႆ ႁဝ်းလူဝ်ႇလႆႈဢွၼ်ၵၼ်ဝႄႈၼႆႉ လီၵူဝ်ၼႃႇ ဝႃႈၽိတ်းၸေႃးသင်ႇၶႃႇဝႃႈၼၼ်ႉၼေႃႈ။ ဝႃႈဢိတ်းဝႃႈဢွတ်းၼႆႉ ထၢင်ႇဝႃႈမၼ်းပဵၼ်သင်ၼႆ ဢမ်ႇၸႂ်ႈၵူၺ်းၼႃႇ မၼ်းၸွမ်းပဵၼ်တႄႉၼႆၼေႃႈ။ တူၺ်းဢဝ် ဢၼ်ၸဝ်ႈလၢတ်ႈၵႂႃႇမိူဝ်ႈၼႆႉ ၸဝ်ႈသၢင်ႇၵေႃႈ ၵႂႃႇထၢမ်မႄႈ ႁႃးသွင်ၵေႃႉၽူဝ်မေးၼႆႉ မၼ်းမီးၶိင်ႇႁၵ်ႉၵၼ်ႁေဢိတ်းဢေႃႈၼႆၼႃႇ။ ၵုမ်ႇပဵၼ်ၶၢဝ်းယၢမ်းတွင်ႉမႆႈသႆႈလိူတ်ႇႁေ ၵဝ်ၵေႃႈဢမ်ႇဢီးလူမႂ်း မႂ်းၵေႃႈဢမ်ႇဢီးလူၵဝ် ၶဵင်ႇဢဝ်ၶွၼ်ႉလဵၵ်းတွႆႇႁူဝ်ၵၼ်ၼႆၼႆႉ ပေႃးဝႃႈမၼ်းၸုၼ်ဢွၵ်ႇမႃး သမ်ႉၵႂႃႇၶူပ်းၵိၼ် ႁႂ်ႈၸုပ်ႇၵိၼ်ၼႆ ဢလူဝ်း ဝၢၼ်ဝၢၼ်မၼ်းမၼ်းဝႃႈၼႆၼႃႇ။ ၸဵပ်းဢူႈၵေႃႈ ၵႃႈလႆႈၵိၼ်ဢဝ် ၼၼ်ႉႁွင်ႉဢူႈၵေႃႈ ၵႃႈလႆႈၶၢမ်ႇပၼ် လႆႈတုၵ်ႉၶႁႂ်ႈၼၼ်ႉၼႆ တေႃႇထိုင်တိူၼ်းလဵဝ်ၵေႃႈ တိုၵ်ႉတေမီးယူႇၵႂႃႇ ပိတ်ႉတႃႇၼၼ်ႉၼေႃႈ။ ၸဝ်ႈသၢင်ႇဢိူၺ်း ၼႆ ႁဝ်းၵေႃႈတုၵ်ႉၶၼႃႇ။ ၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢဝ် ၸဝ်ႈသၢင်ႇဢိူၺ်း ဢမ်ႇၸၢင်ႈႁဵတ်း ဢမ်ႇၸၢင်ႈၽူတ်ႇဢဝ်ၶႃႈဝႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈၼႆ သွင်တူဝ်ၼၼ်ႉ မႃးၸူးၸဝ်ႈသၢင်ႇၼႃႇ။ ၸဝ်ႈသၢင်ႇၵူဝ်ၵေႃႈမႅၼ်ႈ ၸဝ်ႈသၢင်ႇၵေႃႈပၢႆႈ ယဝ်ႉၵေႃႈမႃးၵွတ်ႇတိၼ်သႅင်ဝႆႉ သႅင်ၸင်ႇဢဝ်တၼ်းၶူဝ်းမွတ်ႇပႅတ်ႈ ဢမ်ႇပၼ်ႁၼ်ၶိုၼ်းပိတ်ႉတႃႇၼၼ်ႉၼႃႇမႄႈ။ ၵေႃႈမႄႈ ၸဝ်ႈသၢင်ႇၵေႃႈဝႃႈ ပိူၼ်ႈၼႆႉၵေႃႈ ႁႃးမိူဝ်းလႆႈယဝ်ႉၼႆၵေႃႈမႄႈ ဢွၼ်ၶိုၼ်းပွၵ်ႈမိူဝ်းၽႅဝ်တီႈၵျွင်း တီႈဝတ်ႉၶိုၼ်းၼႆ။ ၸဝ်ႈသၢင်ႇဢိူၺ်း ၵေႃႈမႄႈ ၸဝ်ႈယိူၼ်ႉမႃး ဢၼ်တၢင်းသုတ်း ၸဝ်ႈယိူၼ်ႉၵႃႈႁိုဝ်၊ ၵမ်းထီႉသွင် ၸဝ်ႈယိူၼ်ႉၵႃႈႁိုဝ်၊ ၵမ်းထီႉသၢမ် ၸဝ်ႈယိူၼ်ႉထႅင်ႈလၢႆဝၼ်း၊ 7 ဝၼ်းတဵမ်ယဝ်ႉ ၸဝ်ႈသၢင်ႇဢိူၺ်း။ ၶႂ်ႈသိၵ်ႉၶႂ်ႈထၢၵ်ႈၼႆၵေႃႈ ႁဝ်းၸဝ်ႈပၼ်ၶေႃႈဢၼုၺၢတ်ႈယဝ်ႉၼႆဝႃႈၼႆ။ ပၼ်သင်ၵေႃႈ ပၼ်ဢၼုၺၢတ်ႈ ပၼ်သိၵ်ႉယဝ်ႉၼႆ။ ဢၼ်မၼ်းယိူင်းဢၢၼ်းဝႆႉၼၼ်ႉ မၼ်းဢၢၼ်းသိၵ်ႉႁေ ဢၢၼ်းဢဝ်မေးဢမ်ႇၸႂ်ႈ။ ၵမ်းၼႆႉ ၼၢင်းယိင်းဢွၼ်ႇၵေႃႉၼၼ်ႉတၢႆ သမ်ႉပေႃးၵေႃႈပဵၼ်ၼၢင်းၽီယဝ်ႉၼႃႇ ၸွင်ႇမၼ်းမီးတီႈမုင်ႈမွင်းဢဝ်ႁိုဝ်။ ဢမ်ႇမီးယဝ်ႉ။ မၼ်းၵေႃႈလွမ်တူၺ်းၵႂႃႇတၢင်းၼႂ်းဝဵင်း ႁၼ်ဝႆႉၵွၼ်းၽႆးဢွၼ်ႇ ပဵၼ်ဝႆႉႁႃႈလူတ်ႈၼႆ လႆၶိုၼ်ႈၵၢင်ႁၢဝ်ဝႆႉ။ ၸဝ်ႈသင်ႇၵိတ်ႉသၵေႃႈဝႃႈ ၼႆႉၵွၼ်းၽႆးဢၼ်ႁၼ်ယူႇၼၼ်ႉတႄႉ ၼၼ်ႉပဵၼ်ၵွၼ်းၽႆးၶဝ်ပေႃႈမႄႈလုၵ်ႈႁႃႈၵေႃႉၼၼ်ႉယဝ်ႉၼေႃႈ။ ဢၼ်ပဵၼ်လုၵ်ႈမၼ်းတႄႉၵေႃႈ ႁဵတ်းၵၢၼ်လီႁေ ၽႅဝ်ၵႂႃႇမိူင်းၽီ ဢၼ်မႂ်းလႆႈႁၼ် ဢၼ်ပဵၼ်ၵေႃႉၶီႇၸၢင်ႉၼၼ်ႉ ၼၼ်ႉပဵၼ်ပီႈဢၢႆႈၶဝ် ပီႈဢၢႆႈလူင်ၶဝ် ၵေႃႉၶီႇမႃႉၶၢဝ်ၼၼ်ႉ ၼၼ်ႉပဵၼ်ပီႈဢၢႆႈၵၢင်ၶဝ် ၵေႃႉၶီႇဝေႃးၼၼ်ႉလႄႈ ၼၼ်ႉပဵၼ်ၼွင်ႉယိင်းမၼ်း ၼႆၼၼ်ႉ ၵွၼ်းၽႆးၶဝ်ၼၼ်ႉ ၼၼ်ႉပဵၼ်တူဝ်တၢႆၶဝ်တႄႉ ပႅတ်ႈဝႆႉယူႇၵႃႈၼႆႉယဝ်ႉ။ မုၼ်တၢင်းလီၶဝ်တႄႉ သူင်ႇၶဝ်ႁွတ်ႈထိုင်မိူင်းၽီယဝ်ႉ။ မုၼ်တၢင်းႁၢႆႉၼၼ်ႉတႄႉ ၸွမ်းလၢႆႈထိုင်ပူႇယႃႈသွင်ၵေႃႉၽူဝ်မေး ၵေႃႈပဵၼ်ပိတ်ႉတႃႇလူင် ႁႅမ်ႁူဝ်ၵၼ်ၼႆ ၵိၼ်လိူတ်ႈၵၼ်ၼၼ်ႉယဝ်ႉ။ ၸဝ်ႈသၢင်ႇဢိူၺ်း ၸဝ်ႈၶႂ်ႈထၵ်ႉၵေႃႈထၵ်ႉလႃႈ ၵႂႃႇယူႇၼႂ်းမိူင်းၵူၼ်းၶူင်းၵၢင် လွင်ႈၵၼ်ဝႃႈၼၼ်ႉ ၺႃးမဵဝ်းၵေႃႈ တေၺႃးမဵဝ်း ပေႃးဝႃႈတိုၵ်းမႃးၼႆၵေႃႈ ၵူၼ်းႁဝ်းမၼ်းၸၢင်ႈမိူၵ်ႈ ၼႆ ၸဝ်ႈၶႂ်ႈသိၵ်ႉၵေႃႈသိၵ်ႉလႃႈ ၼႆ သႅင်ပၼ်ၶေႃႈဢၼုၺၢတ်ႈ မၼ်းၵေႃႈဝႃႈ ၸဝ်ႈတီႈၶႃႈ လီၵူဝ်လီၵၢၵ်ႇၼႆၼေႃႈ ၼႆဝႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈႁဝ်း သိၵ်ႉဢဝ်ၶႃႈ ၸဝ်ႈၶႅၼ်းတေႃႈ ပၼ်တြႃးၶႃႈသေၵမ်း ၼႆ ၸဝ်ႈသင်ႇၵိတ်ႉၸႃႇၵေႃႈ ၸင်ႇႁေႃးတြႃးပၼ်မၼ်းၼႆၵေႃႈမႆႈ ၸင်ႇဝႃႈ ၸႂ်မၼ်းယိူၼ်ႉဝႃႈၼႆ ၸႂ်မၼ်းၼႆႉယင်းၵေႃႈ ယိူၼ်ႉလၢႆၵမ်း သၢမ်ၵမ်းၼႃႇၼႆ။ ၼႆ ယေႃးၵီႇႁဝ်းၶဝ် ၼင်ႈၵၢၼ်တြႃးၵေႃႈ လူဝ်ႇလႆႈႁဵတ်းႁိုဝ် လူဝ်ႇလႆႈယိူၼ်ႉၼႃႇ လူဝ်ႇလႆႈဝႃႈ ဢမ်ႇမီးသင်လိူဝ်သေယိူၼ်ႉ လူဝ်ႇဝႃႈၼႆယူႇၼေႃႈ။ လူဝ်ႇလႆႈယိူၼ်ႉတိၵ်းတိၵ်းၵေႃႈၼႆ ပေႃးဢဝ် ပေႃႈသြႃႇဝႃႈတႄႉ တပဵင်းမႃးထၢမ်ဝႃႈ သြႃႇဢိူၺ်း ႁဝ်းၶႃႈၼႆႉ ဝူတ်ႈၼႃႇၼႃႇယူႇ ၸဵပ်းဝႃႈၸဵပ်း ၶိုၼ်ႈဝႃႈၶိုၼ်ႈ မူၺ်ႈဝႃႈမူၺ်ႈ ယိူၼ်ႉဢမ်ႇလႆႈၶႃႈ ႁဝ်းၶႃႈတေလႆႈႁဵတ်းႁိုဝ်ၶႃႈလႃႇၼႆ။ သြႃႇလူင်လႆႈဝႃႈၶေႃႈလဵဝ်ဝႆႉၼႃႇ ၸၢင်ႈၵႂႃႇႁဵတ်းႁိုဝ် မႂ်းတေဢဝ်ၵဝ်ဝႃႈႁႃႉၼႆ။ သြႃႇလူင်ဝႃႈ ဢေႃႈ ဢဝ်သြႃႇသင်ႇသွၼ်ဢွၼ်လီဝႃႈၼႆ။ ပေႃးဢဝ်ၵဝ်ဝႃႈလႄႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ၼႆဝႃႈၼႆ။ တိုၵ်းၵေႃႈၼႃႇ ၵႂၢမ်းမၼ်းၶေႃႈလဵဝ်ၵူၺ်းလူး ၸွင်ႇပႃးၵုမ်ႇထူၼ်ႈ။ တပဵင်းသမ်ႉဝႃႈ ၵႂၢမ်းသြႃႇၼႆႉ ၶႅင်ၼႃႇၶႃႈလူင် သမ်ႉဝႃႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ တေႁဵတ်းႁိုဝ်ၶႃႈလႃႇၼႆ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ။ မၼ်းပွင်ႇဝႃႈ ပဵၼ်ႁိုဝ်မႃးၵေႃႈယိူၼ်ႉၼၼ်ႉၼေႃႈ ပဵၼ်ႁိုဝ်ၵေႃႈယိူၼ်ႉ ဢမ်ႇမီးသင်လိူဝ်သေယိူၼ်ႉၼႆ ၸႂ်ယိူၼ်ႉၼၼ်ႉၼႃႇ။ ၶႃႈမႄႈ တပဵင်းၶႃႈမႃး သြႃႇၶႃႈ ပေႃးဝႃႈ မၼ်းႁႅင်းလိူဝ်ၵိၼ်းၸႂ်ၼႃႇ ႁဝ်းၶႃႈ ဢလႃး ဢမ်ႇယိူၼ်ႉလႆႈ ဢမ်ႇတေလႆႈႁဵတ်းႁိုဝ်ၶႃႈလႃႇ ၼႆ ထၢမ်မၼ်းဝႃႈ မၼ်းဝႃႈ ၼၼ်ႉတႄႉၵေႃႈ ဢမ်ႇမေႃသွၼ် ၼႆဝႃႈ။ သြႃႇႁဵတ်းသြႃႇၵမ်ႇမထၢၼ်းၼႆ သမ်ႉဝႃႈ မဵဝ်းၼၼ်ႉ သမ်ႉဝႃႈ ဢမ်ႇမေႃသွၼ် ၼႆၶႃႈလႃႇၼႆ။ ၵဝ်သွၼ်ၵေႃႈ သူမေႃၼႆ ၵဝ်ၵွၼ်ႇလႃႈ ၼႆဝႃႈ။ ၸွင်ႇမေႃ ဢမ်ႇမေႃ။ ယေႃးၵီႇႁဝ်းၶဝ် မႃးၼင်ႈတြႃးၼႆႉ ၽႂ်သွၼ်ၽႂ်မႃး ပေႃးၸဵပ်းမႃးၼႆ ႁဵတ်းၼႆ ယုၵ်ႉပၼ်လွႆးလွႆးၼႆ ၽႂ်သွၼ်ၽႂ်။ ၸွင်ႇမီးၵူၼ်းသွၼ်မႃးၼႆ။ မေႃမႃးႁင်းၵူၺ်း ဢမ်ႇၸႂ်ႈၼႆ။ မေႃႁင်းၵူၺ်းဢႃႈၼႆ။ ဢမ်ႇၶႂ်ႈဢႆၵေႃႈ ႁႂ်ႈဢႆၼႃႇ ၼႆၼႆႉ ဢႆႁႂ်ႈသမ်ႉၵႂႃႇယုၵ်ႉပႃးၵူၼ်ႈဢိတ်း ႁႂ်ႈမၼ်းၵေႃႈသႃႇၵႂႃႇလူး။ ၼႆႉ ၽႂ်ဢမ်ႇသွၼ်ၼၼ်ႉၼႃႇ။ လႄႈ ပေႃႈသြႃႇဝႃႈ ဢၼ်ၼၼ်ႉတႄႉ ပေႃးသူဢမ်ႇယိူၼ်ႉလႆႈလႃးလႃးၼၼ်ႉၼႆႉ ၵဝ်ဢမ်ႇသွၼ်ၵေႃႈ သူမေႃႁင်းၵူၺ်းသူယူႇၼၼ်ႉၼႃႇ။ ၸွင်ႇၸႂ်ႈဢမ်ႇၸႂ်ႈၼႆ။ ပေႃးၶႂ်ႈႁၼ်ၽွၼ်းလီမၼ်းၼၼ်ႉတႄႉ ႁဝ်းလူဝ်ႇလႆႈယိူၼ်ႉ။ ပေႃးဢမ်ႇယိူၼ်ႉၼႆတႄႉ ၸွင်ႇႁဝ်းတေပဵၼ်လႆႈတႅင်ႈၶမ်းႁိုဝ်။ ဢမ်ႇပဵၼ်ဢေႃႈ၊ တေပဵၼ်လမ်းမႆႉၵူၺ်းဢေႃႈ။ ၸင်ႇဝႃႈ ပေႃးဝႃႈႁဝ်းသိုပ်ႇယိူၼ်ႉၵႂႃႇၼႆ ၶၼ်ႇထီႇဢၼ်ဝႃႈၼၼ်ႉ မၼ်းမျၢတ်ႈတွၼ်းၼႃႇ။ သမ်ႉမႃးပဵၼ် ရထႃးလူင် လူတ်ႉလဵၼ်း လူတ်ႉၾႆးလူင်ၼႆၵေႃႈ ၶၼ်ႇထီႇၼႆႉ မၼ်းမိူၼ်သင်ၼႆ မၼ်းမိူၼ်ႁူဝ်မၼ်းၼၼ်ႉၼႃႇ၊ မိူၼ်ႁူဝ်တွႆႇရထႃးလူင်ၼၼ်ႉ တွႆႇလူတ်ႉလဵၼ်းလူင်ၼၼ်ႉၼႆ။ ပေႃးဝႃႈ ႁူဝ်တွႆႇလူင်ၼၼ်ႉၵႂႃႇၼႆၵေႃႈ ဢၼ်ၽၢႆႇလင်ၸိူဝ်းၼၼ်ႉ မၼ်းၵႂႃႇၸွမ်းမူတ်းဢႃႈ။ ပႃႇရမီႇ 10 ပိူင်ၼၼ်ႉလႄႈ ပေႃးဝႃႈၶၼ်ႇထီႇႁႅင်းယႂ်ႇၼႆ မၼ်းၸၼ်ႁႂ်ႈၵႂႃႇၸွမ်းၵၼ်မူတ်းၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼၼ်။ ၼႆ ၸင်ႇဝႃႈ ႁဝ်းလူဝ်ႇလႆႈသိုပ်ႇယိူၼ်ႉၼႃႇ။ ပေႃးဝႃႈႁဝ်းဢမ်ႇယိူၼ်ႉၼႆ ယေႃးၵီႇႁဝ်းၶဝ် ဝူၼ်ႉတူၺ်းလူး သူၵေႃႈႁဝ်းဝႃႈၼႆ ႁဝ်းၼင်ႈမႃးလႆႈ 5 ဝၼ်း 6 ဝၼ်း 7 ဝၼ်း ပႃးမိူဝ်ႈၼႆႉ ဢၼ်ပႆႇယိူၼ်ႉလႆႈၼၼ်ႉၼႆ ယွၼ်ႉပိူဝ်ႈႁဝ်းပႆႇလႆႈထွမ်ႇတြႃးၼၼ်ႉၼႃႇ၊ ပႆႇလႆႈထွမ်ႇတြႃးႁေ ႁဝ်းပႆႇမေႃဝႆႉဝၢင်းၸႂ်ႁဝ်းၵေႃႈပိူင်ၼိုင်ႈ။ သင်ပဵၼ်သင်ၵေႃႈ မၼ်းတိုၵ်ႉပဵၼ်ၽွင်းယၢမ်းႁဝ်းတိုၵ်ႉၽိုၵ်းဢႃႈ။ မိူၼ်ၸိူင်ႉႁဝ်းၽိုၵ်းၶီႇလႅင် မိူၼ်ၸိူင်ႉႁဝ်းၽိုၵ်းၶီႇလႅင်ၼႆ မိူဝ်ႈတဵင်ႈၼၼ်ႉ တႃႇဝႃႈၶီႇလႅင် ယႃႇပေၽူမ်ႈဝႃႈ ၵမ်ႁူဝ်လႅင်ႁေ တေထွင်း ၸွင်ႇႁဝ်းပႃးမေႃ ၼၼ်ႉမေႃလူင် ထွင်းႁူဝ်လႅင် ဢဝ်လူမ်ႉမူတ်းၼၼ်ႉၼႃႇ။ ႁဝ်းပႆႇမေႃထွင်းလူင် လႄႈ လွႆးမႃးၵေႃႈ မေႃထွင်းမႃးႁေ ၽိုၵ်းၶီႇၵေႃႈ ၵုၵ်ႉၵၵ်ႉၵုၵ်ႉၵၵ်ႉႁေ လူမ်ႉႁေ ႁူဝ်ၶဝ်ႇလွၵ်ႈႁေ ၼႃႈၶႅင်ႈမၢၼ်ႉႁေ မၼ်းၵေႃႈမိူၼ်ၼႆၵေႃႈ ၼႆႉ ယေႃးၵီႇၶဝ်မႃးၶတ်းၸႂ်ၵၢၼ်တြႃး မိူဝ်ႈတႄႇၸႃႉမႃး မိူဝ်ႈတေမႃးၼင်ႈ ၼႆၵေႃႈ မၼ်းၵေႃႈဢမ်ႇပဵၼ်လႆႈ။ ၵိုင်ႉၵၢင်ႉယိူၼ်ႉၵမ်းလဵဝ် 1 ၼႃႇရီႇ ႁႂ်ႈမၼ်းလႆႈၵေႃႈ မၼ်းဢမ်ႇလႆႈ၊ မၼ်းပႆႇမေႃၵွၼ်းလႅင်။ ပေႃးဝႃႈၽိုၵ်းၶီႇ ၽိုၵ်းၶီႇလႅင်မႃး ၼႆၵေႃႈ လွႆးလွႆးမႃးၵေႃႈ မၼ်းၵေႃႈမေႃယဵပ်ႇမႃး မေႃယဵပ်ႇတီႈတိၼ်ယၼ်မၼ်းၼၼ်ႉၼႆၵေႃႈ လွႆးလွႆးမႃး မေႃယဵပ်ႇလၢႆလၢႆၵေႃႈ ၵုၵ်ႉၵၵ်ႉၵုၵ်ႉၵၵ်ႉ ၸွင်ႇပႃးမေႃပၼ်ႇတူင်ႇ ဢမ်ႇပႆႇမေႃလူင်။ ၵမ်ႈၽွင်ႈၼႆႉ သမ်ႉယိပ်းႁူဝ်လႅင် သမ်ႉတိုၵ်ႉမေႃယိပ်းၶွၼ်လဵဝ်ဝႆႉလူး၊ ယိပ်းၶွၼ်လဵဝ် ၶွၼ်သမ်ႉၵေႃႈယိပ်းၵွပ်ႇဝႆႉၼႃႇ။ ၶီႇၵုၵ်ႉၵၵ်ႉၵုၵ်ႉၵၵ်ႉ ပႆႇမေႃၶိုၼ်းယိပ်းတင်းသွင်ၶွၼ်ၼေႃႈ လႆႈၶိုၼ်းမႄးၽိုၵ်းဢဝ်ႁဵတ်းတႄႉဢႃႈ။ ၼႆႉ ယေႃးၵီႇၶဝ်ၵေႃႈ မိူၼ်ၼၼ်ၼေႃႈ။ ပေႃးယိူၼ်ႉဝေႇတၼႃႇၼႆႉ တိုၵ်ႉမေႃယိူၼ်ႉၽၢႆႇလဵဝ်ဝႆႉ ပႆႇမေႃယိူၼ်ႉတင်းသွင်ၽၢႆႇဢႃႈ။ ၼႃႇ ပေႃးၽၢႆႇၸဵပ်းမႃး ၽၢႆႇသမ်ႉလွင်ႈတဝ်ႈပၼ်ၼႆ သမ်ႉယုၵ်ႉပၼ်လွႆးလွႆးဝႆႉ တိုၵ်ႉမေႃၵွၼ်းလႅင် မေႃၵွၼ်းၽၢႆႇလဵဝ်ဝႆႉၼႃႇ။ မၼ်းလူဝ်ႇၵွၼ်းၶီႇဝႆႉ ႁႂ်ႈမၼ်းတူၵ်းၸေႃးၵၢင်မၼ်းလီလီဢႃႈ။ ပေႃးႁဵတ်းၼၼ်ၼေႃႈ ဝၢႆးမႃး ႁဝ်းၶီႇၵႂႃႇၶီႇမႃး လႅင်ၼႆၵေႃႈ ႁဝ်းၽိုၵ်းၵႂႃႇၽိုၵ်းမႃး ႁဝ်းမေႃပၼ်ႇတူင်ႇမႃးၼႆၵေႃႈမႄႈ တေႁဵတ်းႁိုဝ်မႃးၵေႃႈ ႁဝ်းယဵပ်ႇတိၼ်ယၼ်ၼႆႉ ႁဝ်းမေႃပၼ်ႇတူင်ႇမၼ်းမႃး လွႆးလွႆး မေႃပၼ်ႇတူင်ႇမၼ်းၼႆႉ သႂ်ႇၵႂႃႇသႂ်ႇမႃး ပေႃးမေႃပၼ်ႇတူင်ႇဢေႃႈၼႆၵေႃႈမႄႈ ႁဝ်းဢမ်ႇပႆႇမေႃၵွၼ်းႁူဝ်မၼ်းလီလီ ၸွင်ႇပႃးမေႃၵွၼ်းလီလီ ဢမ်ႇပႃးမေႃၵွၼ်း ႁၼ်ဝႆႉမၢၵ်ႇႁိၼ်မီးၵႃႈၼႃႈႁဝ်း တူဝ်ၵူဝ်ၵႂႃႇတွင်ႈၸေႃႈ ၵူဝ်ၵႂႃႇၽၢင်ၺႃး သမ်ႉၵွႆးၵွႆးၵႂႃႇၶိုတ်းသႂ်ႇမၼ်းၸႃႉ။ ၼႆႉၵေႃႈမိူၼ်ၼႆဢႃႈ ႁဝ်းၼင်ႈတြႃး ႁဝ်းမေႃၵွၼ်းမႃးတၢၼ်ႇတၢၼ်ႇမၼ်း ဢၼ်တေမီးၽေးၶဵၼ်တၢင်းၼႃႈႁဝ်းၼၼ်ႉ ႁဝ်းသမ်ႉၸၢင်ႈၵႂႃႇၺႃးၵေႃႈ ပဵင်းၼင်ႇဝႃႈ ဢၼ်ႇတရႄႇ 10 ပိူင် 10 ပႃး ဢေႃးပႃႇသေႃး ပီႇတိ ပတ်ႉတတိ ဢတိမၵ်ႉၵေႃးၸ ပၵ်ႉၵႁေႃးၼႆႉ ဢၼ်ပဵၼ်ငဝ်းလႅင်းလူင်ၸိူဝ်းၼႆႉ ၸၢင်ႈၵႂႃႇၺႃး။ ႁဝ်းၼင်ႈၼႆႉ ႁၼ်မႃးၼႂ်းတႃႁဝ်း ႁိူဝ်ႈလႅင်း ပေႃးထၢၼ်ႇၾႆး မႃးၵိဝ်ႇလဵဝ်တႆႈဝႆႉ ပေႃးထၢၼ်ႇၵၢင်ဝၼ်းလူင်ဢွၵ်ႇၼႆႉ လႅင်းၸိူင်ႉၼၼ်ၵေႃႈ တေၸၢင်ႈႁၼ်၊ ႁၼ်ႁၢင်ႈၽြႃးလူင်မႃးၵေႃႈႁၼ်၊ ႁၼ်ႁၢင်ႈၽိူၼ်သွမ်းတေႃႇလူင်မႃးၵေႃႈ တေၸၢင်ႈႁၼ်ၼၼ်ႉ။ ၼၼ်ႉမၼ်းပဵၼ်ႁၢင်ႈမိူၼ်ၸိူင်ႉႁဝ်းၵႂႃႇၽႃႇၺႃးမၢၵ်ႇႁိၼ်ၼေႃႈ။ ၼႆႉ ပေႃးႁၼ်ၸိူင်ႉၼၼ်မႃးၼႆႉ ၼႆႉပိူၼ်ႈႁွင်ႉဝႃႈ ဢၼ်ႇတရႄႇတြႃးဝႃႈၼႆ။ တေဢမ်ႇလႆႈၸွမ်းဢၼ်ၼႆႉ တေဢမ်ႇလႆႈတူၺ်းၼႃႇ တေဢမ်ႇလႆႈတူၺ်း ႁဝ်းတေလႆႈ ဢေႃႈ ၼႆႉပဵၼ်ဢၼ်ႇတရႄႇတြႃး တေဢမ်ႇလႆႈမၢတ်ႈၸွမ်း ႁၼ်ယဝ်ႉ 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 ယႃႇပေမၢတ်ႈ။ ဢေႃႈ ၼႆႉပဵၼ်ဢၼ်ႇတရႄႇတြႃးၵူၺ်း မၼ်းဢမ်ႇၸႂ်ႈတြႃး။ ႁဝ်းလူဝ်ႇၶိုၼ်းဝၵ်ႈၶိုၼ်းတူၺ်းၶိုၼ်း လူမ်းၶဝ်ႈလူမ်းဢွၵ်ႇႁဝ်း ပီဝႅပ်ႇႁဝ်း လူဝ်ႇၶိုၼ်းတူၺ်းၶိုၼ်း ပဵၼ်ပဵၼ်လူႉလူႉၼႂ်းတူဝ်ႁဝ်းၼႆႉ ႁဝ်းလူဝ်ႇသတိၵမ်းလဵဝ်။ ပေႃးႁဵတ်းၼၼ်မႃး လွႆးလွႆးမႃး ႁဝ်းမေႃပၼ်ႇတူင်ႇမၼ်းမႃး၊ လွႆးလွႆးမႃး ႁဝ်းမေႃၶိုၼ်ႈၼင်ႈၼိူဝ်ၵွပ်ႇမၼ်းမႃးၼႆႉ ယဝ်ႉၵေႃႈ ႁဝ်းထိင်းလႆႈမႃး ပေႃးမေႃၶီႇလီလီငၢမ်းငၢမ်းဢေႃႈ ၼႆလႄႈ ယဵပ်ႇၸိူင်ႉႁိုဝ်ၵေႃႈလႆႈ ၵမ်းၼႆႉ ၶီႇလႅင်ႁေ ပွႆႇမိုဝ်းၼိုင်ႈၶွၼ်ၵေႃႈလႆႈဢႃႈ ၼေႃႈ။ ပေႃးၵႅင်ႇမႃးသေၼၼ်ႉၼႆၵေႃႈ ပွႆႇမိုဝ်းသွင်ၶွၼ်ႁေ မိုဝ်းပေႉပိၵ်ႇႁေ ၽိဝ်လူမ်းႁေ လုတ်ႇလႅၼ်းယႃႈႁေၵေႃႈလႆႈၵွၼ်ႇဢေႃႈ။ ၼႆႉၵေႃႈမိူၼ်ၼႆဢႃႈ ႁဝ်းႁဵတ်းၵၢၼ်တြႃး ပေႃးဝႃႈႁဝ်းမေႃၵႂႃႇတႄႉတႄႉ ႁဝ်းမေႃႁၼ်ပဵၼ်လူႉၵႂႃႇတႄႉတႄႉ လီလီငၢမ်းငၢမ်းယဝ်ႉၼႆ ႁဝ်းၵႂႃႇႁဵတ်းၸိူင်ႉႁိုဝ် ႁဝ်းယူႇပုင်ႇၸၢမ်ႇၸိူင်ႉႁိုဝ်ၵေႃႈယဝ်ႉ ၸၢမ်းဝႃႈတူဝ်ႁဝ်းၼိမ်ဢိတ်းၼႆၵေႃႈ ႁဝ်းပေႃးမေႃႁၼ်ဢဝ် သၽေႃးပဵၼ်လူႉၼႆႉ မၼ်းတေပဵၼ်မိူၼ်ၼၼ်မႃးၼႆ။ ဢၼ်ပဵၼ်ၵႂႃႇၸိူင်ႉၼႆၼႆႉ ၼႆႉပဵၼ်ယွၼ်ႉပိူဝ်ႈၽွၼ်းလီသင်ၼႆ ၽွၼ်းလီယိူၼ်ႉၼႆ။ ၽွၼ်းလီသင်ၵေႃႈ ယိူၼ်ႉ။ ၼႆႉ ပေႃးယေႃးၵီႇႁဝ်းၶဝ်ၼင်ႈမႃး မၼ်းၵိၼ်းၸႂ်မႃးၼႆ လူဝ်ႇလႆႈယိူၼ်ႉ ယိူၼ်ႉၼႆႉ ယိူၼ်ႉၼႆႉထႅင်ႈ 30 ဝၼ်း ယိူၼ်ႉၼႆႉထႅင်ႈလိူၼ်ၼိုင်ႈလႄႈ ယိူၼ်ႉၼႆႉထႅင်ႈ 15 ဝၼ်းလႄႈ ယိူၼ်ႉၼႆႉထႅင်ႈ 7 ဝၼ်းလႄႈ ၼႆႉၵေႃႈမိူၼ်ၼၼ်။ ၼႆႉ ယေႃးၵီႇႁဝ်းၶဝ်ဢၢၼ်ႇတူၺ်း မၼ်းယင်းၶိုၼ်ႈႁႅင်းၼႃႇၽႅဝ် ဢၢၼ်ႇတူၺ်းႁႂ်ႈ 100 ၵွၼ်ႇၵေႃႈ ယိူၼ်ႉထႅင်ႈ 100 ၼႆ ဝတ်းဝတ်းဝတ်း ပေႃးတဵမ် 100 ၵေႃႈၼႆ ယႃႇပေၽုမ်ႈၶဵဝ် ယႃႇပေၽုမ်ႈၶဵဝ် ဝႆႉထႅင်ႈ ၵေႃႈပေႃးလႆႈ 100 ဢဝ်ထႅင်ႈ 50 ၵႂႃႇၼႆ လူဝ်ႇဝႃႈၸိူင်ႉၼႆၵေႃႈ ၸွင်ႇတေဝႃႈ ဢမ်ႇဝႃႈ ဢဝ်ထႅင်ႈ 50 ပေႃးလႆႈ 50 ၵေႃႈ 50 ၵေႃႈပေႃးလႆႈ ဢဝ်တူၺ်းထႅင်ႈ 25 ႁဵတ်းၼႆၵႂႃႇ ႁဵတ်းၸိူင်ႉၸဝ်ႈသၢင်ႇယိူၼ်ႉၼၼ်ႉ။ ၸွင်ႇတေယိူင်ႈၸဝ်ႈသၢင်ႇ ယိူၼ်ႉတူၺ်း ပေႃးယိူၼ်ႉတူၺ်းၼႆ ၸဝ်ႈသၢင်ႇၵေႃႈႁဵတ်းၼၼ်ၼေႃႈ။ ဝၢႆးမႃးဢဝ်တြႃးတီႈၸဝ်ႈသၢင်ႇၶိတ်ႉၸႃႉ ၶိုၼ်းၵႂႃႇၶတ်းၸႂ်ၵၢၼ်တြႃးမၼ်းၼႆ မၼ်းၵေႃႈသိုပ်ႇယိူၼ်ႉ သိုပ်ႇယိူၼ်ႉၼႆ မၼ်းၸဝ်ႈၵေႃႈပဵၼ်ရႁၼ်းတႃႇၵႂႃႇ ၸဝ်ႈသၢင်ႇပႃး ၸိုဝ်ႈမၼ်းတႄႉၵေႃႈ ၼႂ်းလိၵ်ႈတႄႉၵေႃႈဢမ်ႇႁၼ်ပႃးၼေႃႈ။ ၸဝ်ႈတေပႆႇတူၺ်းၸွတ်ႇႁိုဝ်ၼႆ ပႆႇႁၼ်ၸွတ်ႇၸိုဝ်ႈမၼ်းၼေႃႈ။ ႁွင်ႉဝႃႈၸဝ်ႈသၢင်ႇဢွၼ်ႇပႃးၼိုင်ႈ တပႄးၸဝ်ႈသၢင်ႇၶိတ်ႉၸႃႉၼႆၵေႃႈ ၼႆႉၽွၼ်းလီႁင်ၼႆႉ ၽွၼ်းလီယိူၼ်ႉၼၼ်ႉ မၼ်းၸၢင်ႈႁွတ်ႈထိုင်ၵႃႈလႂ် ၸၢင်ႈႁွတ်ႈထိုင်ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၸၢင်ႈဢဝ်ၽၵ်းတူငရၢႆးပိၵ်ႉ ၸၢင်ႈဢဝ်ၾႆးငရၢႆးမွတ်ႇ ၸၢင်ႈဢဝ်ၽၵ်းတူၼိၵ်ႈပၢၼ်ႇၽုၺ်ႇ ၸၢင်ႈႁွတ်ႈထိုင်မိူင်းၽီၼႆၵေႃႈ ပဵၼ်ယွၼ်ႉပိူဝ်ႈႁင်ၼႆ ယွၼ်ႉပိူဝ်ႈယိူၼ်ႉၼႆၵေႃႈ ပိူဝ်ႈၸိူင်ႉၼႆ ယိူၼ်ႉၼႆႉ ၽွၼ်းလီမၼ်းမီးယႂ်ႇၼမ်ၼႆ ယေႃးၵီႇႁဝ်းၶဝ် ပေႃးဝႃႈၵိၼ်းမႃးၼႆၵေႃႈ သိုပ်ႇၶတ်းၸႂ်ယိူၼ်ႉတူၺ်း ထႅင်ႈ 100 ထႅင်ႈ 50 ထႅင်ႈ 25 ထႅင်ႈ 10 ထႅင်ႈႁႃႈၵမ်းၼႆ ၼႆသိုပ်ႇယိူၼ်ႉတူၺ်းတိၵ်းတိၵ်းၼႆလႄႈ ၸဝ်ႈႁဝ်းယုမ်ႇယမ်ဝႃႈ တေႁၼ်ၽွၼ်းလီမၼ်းယူႇၼႆၼေႃႈ။ မိူဝ်ႈၼႆႉ တြႃးႁဝ်းၸဝ်ႈတေႇသၼႃႇပၼ်ဝႃႈ ယိူၼ်ႉၼႆၵေႃႈ ၶၢဝ်းယၢမ်းႁဝ်းတဵမ်ၵႂႃႇလႄႈၼႆ ယႃႇယေႃးၵီႇႁဝ်းၶဝ် သိုပ်ႇယိူၼ်ႉလႆႈထႅင်ႈႁေ ႁႂ်ႈလႆႈၸဵဝ်းၺႃး တြႃးထူး တြႃးသႅတ်ႇ တြႃးမျၢတ်ႈ တြႃးမၢၼ်ႇ ၶၼ်ၶၼ်ၽႂ်းၽႂ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး သေၵမ်းလႄႈတႃႉ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈတၢပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းပၢၵ်ႇပၢင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ တီႈယွတ်ႈၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယော ဝိဝಜ್ஜନ୍ତୁ သဗ္ဗရောဂော ဝိနဿတု မႃႇ တေ မဝ္ဝန္တဝန္တရာယို သုၶီ ဒီဃါယုကော ဘဝ။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဝဍ္ဎန္တု အာယု ဝဏ္ဏော သုခံ ဗလံ။